ထမ်ႇမၵတိၵ ထမ်ႇမၵတိၵ တိတိတႃႇရ တႃႇတေႃႇၸဝ်ႈလၢၼ်ၶိူဝ်း ၶေႃႈဢၼ်ပွၼ်ႈပၼ် တၵႃႇတၵႃႇမ ယိင်းၸၢႆးၶဝ် တင်းမူတ်းတင်းသဵင်ႈ မႃးထွမ်ႇမႃးယဝ်ႉ။ ပျႃးပၢတ်ႈတၢင်း ဢမ်ႇဝႃႈပျႃးတႆႇတၢင်း မၼ်းၸဝ်ႈပၢတ်ႈဝႆႉ ဢမ်ႇတႆႇဝႆႉ ပိူဝ်ႈၼႃႇ ႁဝ်းလႄႈ မဵတ်ႉတႃႇယၢပ်ႇထၢမ်ဝႆႉ ၸဵမ်မိူဝ်ႈပႆႇႁေႃးၼႆႉ မၢင်ၵေႃႉၵေႃႈ ႁေႃးတြႃးၼႆႉ လီလီဝႆႉ လီလီဝႆႉ ၵႂႃႇလီလီဝႆႉ။ မၢင်ၵေႃႉၵေႃႈ ၶမ်ယုင်းၶမ်ၶိူဝ်း ဢမ်ႇႁူႉလႆႈ။ တြႃးဢမ်ႇမီးငဝ်ႈမီးပၢႆ တြႃးဢမ်ႇမီးငဝ်ႈမီးႁူဝ်။ ၵၢၼ်တေႃႇမႃးသိုဝ်ႈၼႃႈၼၼ်ႉၼႆလႄႈ တၢင်းယိူင်းယၢၼ်ၵေႃႈ ပေႃးၸၢင်ႈယိူင်းယၢၼ်သင် လူင်လၢင် ဢမ်ႇၸီႇၸၼ်ႇသင်ဝႆႉ ၼႆယဝ်ႉ။ ယၢမ်းတေႃႈလဵဝ်ၼႆႉ တၵႃႇတၵႃႇမ ယိင်းၸၢႆးၶဝ် တင်းမူတ်းတင်းသဵင်ႈ ၵၢမ်ႇလီမုၼ်မၢၵ်ႈ ၵၢမ်ႇၶႂၢၵ်ႈမုၼ်ႁႅင်း မေႃလူႉသေလၢႆ မေႃဝၢႆးသေၸိုဝ်ႈ သြႃႇလႄႈတၵႃႇ တၵႃႇလႄႈသြႃႇ လႆႈမႃးၵုမ်ႇၵုပ်ႉႁူပ်ႉၺႃး သႃႇသၼႃႇၶမ်းၽြႃးပဵၼ်ၸဝ်ႈ ယင်းတိုၵ်ႉၵီႈၵုင်ႇႁုင်ႁိူင်းပိူင်းသႂ် တူဝ်ၸဝ်ႈႁဝ်းၵေႃႈ တင်းတိုၵ်ႉပႆႇယၢပ်ႇပႆႇၶၢတ်ႇၵၼ်။ ယၢမ်းဢၼ်ပိတ်ႉထုပႃႇတ ဢၶိင်ႇၵႃႇလယၢမ်းၽွင်း တီႈၼႂ်းၵျွင်းမူၺ်ႇတေႃႇပၢင်လူင် တေႃႈလဵဝ်ၼႆႉ ၸိူဝ်းသူင်ပျႃးၵေႃႈ ၽွမ်ႉၵၼ်မႃး ပႃးၵၼ်ယဝ်ႉ ၶဝ်ႈမႃး ၸႃႉတႄႉ ၶဝ်ၵေႃႈထဝ်ႈယဝ်ႉ သဵင်ၵေႃႈ မၼ်းမွၵ်ႇမီးပွၵ်ႈ ဢဝ်ၵပ်းယူႇၼႂ်း လီလႆႈႁေႃးယဝ်ႉ။ ထမ်ႇမၵတိၵ ပုၵ်ႉၵူဝ်ႇသြႃႇၶဝ်ၸဝ်ႈၼႆႉၵေႃႈ မေႃၼမ်ၸႃႉ ၶဝ်ၸဝ်ႈၸိူဝ်းၶိုၼ်ႈမႃးတေႃႈလဵဝ်ၼၼ်ႉ မီးၼမ်ၼႃႇ။ ယၢမ်းတေႃႈလဵဝ် ပဵၼ်ပီ 1343 ၶု ၵုတုၵိမၼ်ႇတ ဢၶႃႇတမယ ယၢမ်းလဵဝ် လိူၼ် 6 မႂ်ႇၸိုၼ်ႈ ၶိုၼ်ႈလႆႈ 10 ဝၼ်း တၼ်းၸေႇၶၼေႇ ဝၼ်းမိူဝ်ႈၼႆႉၼႆႉ ၵမ်းလဵဝ် ယၢမ်းၽွင်းၵၢင်ၶမ်ႈ 8 မူင်း ၸမ်ၵူဝ်းၵိုတ်းၸၼ်ႇထႅင်ႈ 5 မိတ်ႉ ယၢမ်းၶိင်ႇၼႆႉ ဢဝ်တၵႃႇၶဝ်ၵေႃႈ တွင်းပၢၼ်ႇတြႃး ၶဝ်ၵေႃႈပၼ်တြႃးၼႆႉ သဵင်လႆႈဢွၵ်ႇလီ မွၵ်ႇလီ ၵိတႃႇၵေႃႈယႃႇ ထွမ်ႇဢဝ်ဢၼၵ်ႉဢထိပ်ႉပႄႇသၽေႃးၵွႆး ယႃႇပေထွမ်ႇသဵင် သဵင်ၶႅမ်ႉၶႅမ်ႉၼၼ်ႉလႄႈ ယႃႇပေဝႆႉသၽေႃး ၶဝ်ထွမ်ႇဢဝ်ဢၼၵ်ႉဢထိပ်ႉပႄႇသၽေႃး သၽႃႇဝမၼ်းၵွႆး မၼ်းပဵၼ်ၵၢၼ်မီးၵုသူဝ်ႇ လီၼမ်ၼႃႇ ၵႃႈတီႈဢၼ်လႂ်ဝႃႈၼႆ တီႈထမ်ႇမလေႃးၼပုၵ်ႉၵူဝ်ႇၵေႃႉၼိုင်ႈ ထမ်ႇမတေႇၼႃႇပုၵ်ႉၵူဝ်ႇၵေႃႉၼိုင်ႈ မီးၵုသူဝ်ႇယႂ်ႇၼမ်ၼႃႇၼႆလႄႈ ၸင်ႇဝႃႈ ပဵၼ်ႁိုဝ်ၼႆၵေႃႈ ပေႃးမီးတၵႃႇၵေႃႉၶႂ်ႈထွမ်ႇယူႇၼၼ်ႉၼႆ မီးၵေႃႉၵေႃႈႁေႃး သွင်ၵေႃႉၵေႃႈႁေႃး သၢမ်ၵေႃႉၵေႃႈႁေႃး မီးပဵၼ်ပၢၵ်ႇပဵၼ်ႁဵင်ၼႆၵေႃႈႁေႃး မႃးပဵၼ်သင် ၵူၺ်းၵႃႈ လွင်ႈထွမ်ႇတြႃးၼႆႉ တၵႃႇၵႃႇမ ယိင်းၸၢႆးၶဝ် ဢမ်ႇလီၶၢၼ်ႉၼႃႇ ဢမ်ႇလီၶၢၼ်ႉ။ ၼႂ်းသုၼ်ႇတိူင်းမိူင်းတႆးၼႆႉ မုၼ်ၸဝ်ႈၶဝ် လႄႇၸွတ်ႇတီႈၼႆႉတႄႉ မီးသီႇတီႈဝႆႉ ဢၼ်ႁူမ်ၸူမ်းၵၼ်ထွမ်ႇတြႃးၼႃႇၼႆႉ ပေႃးလိူဝ်သီႇတီႈၼႆႉလႄႈ ပေႃးႁၼ်ၵႃႈလႂ် ၵႃႈလႂ် သီႇတီႈဝႃႈၼႆ ၼိုင်ႈ ၵဵင်းတုင်၊ သွင် ၼမ်ႉၶမ်း၊ သၢမ် ၺွင်ႇသူၺ်ႇ၊ သီႇ လၢင်းၶိူဝ်း မီးၼႆဝႆႉ။ မီးသီႇတီႈၼႆဝႆႉ။ ပေႃးလိူဝ်ႁဵတ်းၼႆတႄႉ ပေႃးၵီႈၵႄႇၵႃႈႁိုဝ်။ ၸိူဝ်းဢၼ်သူႇတေႃႇၵွင်း သူႇတေႃႇမျၢတ်ႈၶဝ်ၸဝ်ႈ မီးႁူဝ်ၸႂ်ၸေႇတၼႃႇလီဝႆႉ။ တၢင်ႇတီႈၼၼ်ႉ ၵူၼ်းထွမ်ႇတြႃးဝႃႈ မီးၵူၼ်း 10 ၵူၼ်း 20 ၵႃႈၼၼ်ႉဝႆႉ။ ၼႆတႄႉ ပၢင်လူင်ၼႆႉၼႆႉၵေႃႈ ပေႃးဝႃႈတေလႆႈဢၢၼ်ႇပႃးႁႃႈတီႈယူႇယဝ်ႉ။ တူၺ်းပရိသတ်ႈတႄႉ ၼမ်မႃးယဝ်ႉ ယိင်းၸၢႆးၶဝ် တင်းမူတ်းတင်းသဵင်ႈ ၼေႃႈ။ ၼႆႉႁဝ်းလၢတ်ႈၼႄၵျေႃႇၺၢၼ်ႇၼႄ ၸိူင်ႉၼႆ ၵွႆးႁေႃးတြႃး ပႆႇၸႂ်ႈၵႂႃႇ။ ယၢမ်းတေႁေႃးတြႃးၼႆႉ တေပူႇၸေႃႇၵၼ်ႇတေႃး ဢဝ်ၼပ်ႉ ဢဝ်ၸႂ်ၼပ်ႉထိုဝ်တီႈၽြႃးပဵၼ်ၸဝ်ႈ ပူႇၸေႃႇတီႈၽြႃးပဵၼ်ၸဝ်ႈ သေလီငၢမ်းယဝ်ႉ။ ဢမ်ႇႁေႃးၼမ်လႆႈ တေႁေႃးပၼ်ဢိတ်းဢွၼ်ႇၵွႆး။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ္မႃႇသမ္ပုတ်ႉထသ်ႉသ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ္မႃႇသမ္ပုတ်ႉထသ်ႉသ။ ဢရႁတေႃး ၸဝ်ႈၵူႈဢၼ်ဢဝ်တင်း တၼ်ႇၸိၵိလေႇသႃႇ 1500 ၼၼ်ႉ ၵႅၼ်ႇၸဝ်ႈဢဝ်တင်း ဢရတမၢၵ်ႈ ဢရတၽူဝ်ႇ တႅပ်းသတ်း ၽၵ်းယွႆႈသွႆး ၶၼ်လႅပ်ႈလႅဝ် တင်းမူတ်းတင်းသဵင်ႈလႄႈ သမ္မာသမ္ဗုဒ္ဓဿ ၵႅၼ်ႇၸဝ်ႈ တၢင်ႇတၵ်ႉႁူႉႁၼ် တုၵ်ႉၶသမုတယ ၼိရေႃးထ မၵ်ႉၵ သဵတ်ႈၸႃႇ သဵတ်ႈၸႃႇတြႃး သီႇပႃး ၸိူဝ်းၼၼ်ႉယဝ်ႉလႄႈ တသ ၽၵဝတေႃး တသ ၽၵဝတေႃး ၵတံ ၸဝ်ႈၽူႈႁၼ် သဵတ်ႈၸႃႇသီႇပႃး မုၼ်ၶမ်းၽြႃးပဵၼ်ၸဝ်ႈႁဝ်းၼၼ်ႉ ၼမေႃး ၼမႃႇမိ။ ၶၼ်ႇထႃႇဝ ငႃးဝႃႇတ မီးၶေႃႈဢၼ်ႁွင်ႉဝႃႈ ၶႃႈတပႄးတေႃႇ ပၼ်ႇတိတၼႃႇမ ၽွႆး ပိင်ႇၺႃႇၶၼ်ႇ သဵင်ႁွင်ႉဝႃႈ ၸႃႇတေႃႇမိူင်းၼွင်ယၢင်း တေႃႇလိူဝ်ၼႆႉ ၼမေႃး ၼမႃႇမိ။ ဢေႃႈ ပူႇၸေႃႇလူႇတၢၼ်းဝႆႈ ၽြႃးပဵၼ်ၸဝ်ႈ တီႈၶႃႈယဝ်ႉၼေႃႈ။ ၼမၵႃႇရႃႇၼုၽႃႇဝေႇၼ ယွၼ်ႉပိူဝ်ႈလႆႈဝႆႈလႆႈသႃ ၵုင်ႇတေႃႇမျၢတ်ႈၽြႃးပဵၼ်ၸဝ်ႈ ၸဝ်ႈၽူႈႁၼ် သဵတ်ႈၸႃႇသီႇပႃး မုၼ်ၶမ်းၽြႃးၸဝ်ႈ ၶိူင်ႈၼိုင်ႈၸိၵ်းၸွမ် ၸိၵ်းသၢင်ႈသတ်းၵူၼ်း တင်းမူတ်းတင်းသဵင်ႈၼႆႉလႄႈ ဢၼုၽေႃးတေႃႇတၼ်ႇၶူဝ် ဢၼုၽေႃးမၼ်းၸၢင်ႈ သပ်ႉပဢၼ်ႇတရႃႇယႃႇပိ ၵႃႈပဵၼ် ဢၼ်ႇတရႄႇ ႁူႉသမ်ႇယႃႇ သပ်ႉပဢၼ်ႇတရႄႇ ဢၼ်ႇတရႄႇ ဢုပၢတ်ႈ ဢၼ်ႇတရႄႇ တင်းမူတ်းတင်းသဵင်ႈ ၸိူဝ်းၼၼ်ႉ ဢသေႇသတေႃး ဢမ်ႇႁႂ်ႈလႆႈၵိုတ်းလႆႈၵျၢၼ်ႇသေမုၼ်သေၶႆႈၼိုင်ႈ ဝိၼႃႇသၼ်ႇတု ဝိၼႃႇသၼ်ႇတု တၼိပၢင်ပွႆးတြႃး ဢၼ်မႃးတႄႇတင်ႈယၢမ်းၶမ်ႈၼႆႉ တၼ်းယူႇၵျွင်းမူၺ်ႇတေႃႇ ပရိယတ်ႉတိ တတ်ႉထမ်ႇမပႃႇလ တီႈၵျွင်းမူၺ်ႇတေႃႇ ဝဵင်းၶမ်းၸဝ်ႈပၢင်လူင်ၼႆႉ ဢၼ်လႄႈ ႁူႉသမ်ႉယႃႉ ယႃႇႁႂ်ႈမႃးၵႂ်ႈမႃးၵႆသေၵမ်း လူၺ်ႈတႃႇႁေႃးၼေႃႈ တႃႇထဝေႃး။ ၸဝ်ႈၽူႈႁူႉႁၼ် သဵတ်ႈၸႃႇသီႇပႃး မုၼ်ၶမ်းၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ ဢၼ်ဝႃႈၼႆႉ ၶိုၼ်ႈပဵၼ်ၸိၵ်းၸွမ် ၽီသၢင်သတ်းၵူၼ်း ၵျႃႉၼႃႇၼႃႇ ၵတ်ႉၼႃႇၼႃႇ ၶၼ်ၼႃႇၼႃႇ မျၢတ်ႈၼႃႇၼႃႇ ၸင်ႇႁွင်ႉဝႃႈ ၽြႃး ၽြႃး ႁွင်ႉဝႃႈ ၽြႃး ၽြႃး တမ်ႈၼႆႉ ၺႃးဢမ်ႇၸႂ်ႈ။ ပႃႇရမီႇဢႁုင်ႇၵုင်ႇ ဢထူးၸဝ်ႈ ၽိတ်ႉထပႃႇရမီႇမႃး ၸိုင်ႈ တတ်ႉတၼဝုၼဝႃႇ ၸဵတ်းသင်ႇၶေႇ ၵဝ်ႈသင်ႇၶေႇ သီႇသင်ႇၶေႇ ပၢႆသႅၼ်ၵမ်ႇၽႃႇ ၵႃႇလပၢတ်ႈလုင်း ၽိတ်ႉထပႃႇရမီႇမႃး လိူဝ်ၸႂ်ၼႃႇ ႁႃႁွမ်တွမ်တူႉမႃးၼၼ်ႉ ထိုင်မႃး လုၵ်ႉႁေတုၵ်ႉသီႇတႃႇၼ သႃႇလူင်းမႃး ၵိူတ်ႇပဵၼ်လုၵ်ႈၸၢႆးသုထေႃးတၼ မႄႈတေႃႇမႃႇယႃႇ တၼ်းမိူင်းၵပီႇလဝတ်ႉ ဢၶႃႇၵႃႇလယၢမ်းၼၼ်ႉ ဢသၢၵ်ႈတေႃႇၸဝ်ႈၼႆႉ ၼုၼုမ်ႇ ယင်းတိုၵ်ႉလီႁၵ်ႉလီပႅင်း လီမူၼ်ႈလီသိူဝ်းၼႃႇ။ တင်းမူၼ်ႈတင်းသိူဝ်းမၼ်းၸဝ်ႈ တၢၼ်ႇၵႃႈႁိုဝ်ၼိုင်ႈလႃႇ ပေႃးၼႆၸိုင် ရမ်ႇမသုၽ သုရမ်ႇမ ပျႃႉသၢတ်ႈ ႁၢင်ႈႁေႃမၼ်းၸဝ်ႈၼၼ်ႉ ၽြႃးလွင်းႁဝ်းၼႆႉ ရမ်ႇမၼႆႉ မီးႁႃႈၸၼ်ႉ၊ သုၽမီးၸဵတ်းၸၼ်ႉ၊ သုရမ်ႇမမီးၵဝ်ႈၸၼ်ႉ။ ၸိူင်ႉၼင်ႇႁၢင်ႈႁေႃ ထၢၼ်ႈပေႃးယူႇပဵၼ် 40,000 ဝႆႉ တိုၼ်ႇၸႁိုၵ်းႁိုၵ်း ပျေႃႇမူၼ်ႈသိူဝ်းၸႂ်ယဝ်ႉ။ ပႃႇရမီႇဢၼ်ဝႃႈၼၼ်ႉ ပႃႇရမီႇဢၼ်ဝႃႈၼၼ်ႉ မၼ်းၸၢင်ႈမေႃတႅၵ်ႈတူၼ်းသူၼ်းသေႃႇ သွင်ႇယွၵ်ႇပၼ်ထိုင်တီႈၵတ်းယဵၼ်လီပဵၼ်ၶျၢမ်းသႃႇ ဢဝ်ၽႃႇငၢၵ်ႈယၢၼ်တၢင်းၽၢၼ်တုၵ်ႉၶ ဢဝ်ႁွတ်ႈထိုင်ၼိပ်ႉပၢၼ်ႇ ၽၢတ်ႈတီႈၵတ်းတီႈယဵၼ် ပဵၼ်ပႃႇရမီႇၸိူဝ်းၼၼ်ႉ ၶေႃႈႁွင်ႉ ဢၵျွင်းမၼ်းလႄႈ ဢေႃႈ ၽြႃးလွင်းႁဝ်းၼႆႉၵေႃႈ ပႃႇရမီႇတေႃႇၸဝ်ႈၽိတ်ႉထပီႇၼႃႇ ၸင်ႇႁၼ်မႃး တမ်ႇတိူင်းမိူင်းဢုတ်ႇလူင်ၼႆႉ ထၢင်ႇပဵင်းလမ်းၽၢၼ် ပေႃႈၽႃႉၶမႄႈတေႃႇသုထေႃးတၼ မၼ်းတြႃးၵျီး မီးၵႂၢမ်းဝႃႈ မၼ်းတေႃႇလူင်ပွင်ပၼ်ၵၢၼ် တီႈသူႇတီႈသႃႇ ၶဝ်ႈဝၢၼ်ႈၵူၼ်းမိူင်း ၼႂ်းတိူင်းပူႇလပ်ႉ ၵျၢပ်ႈႁဵတ်းတမ်ႇတိူင်း ပဵၼ်တႃႇလၢႆၸၼ်ႉလၢႆထူၺ်ႇသေယဝ်ႉ ၼင်ႇၽြႃးလွင်းႁဝ်း ပတေဢမ်ႇဢွၵ်ႇတေႃးထၢၵ်ႈလႆႈၼၼ်ႉ ၵူၺ်းၼႃႇ ပႃႇရမီႇၼႆႉ တေတူၼ်းသူၼ်းသေႃႇ ၽီမႃးပျႃးပၼ် ၼမိၵ်ႈသီႇပႃး ၵူၼ်းထဝ်ႈၵူၼ်းပဵၼ် ၵူၼ်းတၢႆ ဢသီႇဢႁၢၼ်း ယၢမ်းၶၢၼ်းမိူဝ်ႈဢွၵ်ႇလဵၼ်ႈသူၼ်ဢူးယဵၼ်ႇၼၼ်ႉ ၵႂႃႇၵမ်းလႂ်ၵေႃႈ ဢမ်ႇဢွင်ႇၶိုၼ်းၶဝ်ႈမႃးၼႂ်းႁေႃ၊ ၵႂႃႇၵမ်းလႂ်ၵေႃႈ ဢမ်ႇဢွင်ႇ ၵႂႃႇႁၼ်ၵူၼ်းထဝ်ႈၼႆႉ ဢမ်ႇသၢင်ႇထုၵ်ႇ ဢမ်ႇၶႂ်ႈၵႂႃႇယဝ်ႉ ၶိုၼ်းၶဝ်ႈမႃးၼႂ်းႁေႃ၊ ၵႂႃႇႁၼ်ၵူၼ်းပဵၼ်မႃးၵေႃႈ ၶိုၼ်းပၢႆႈၶဝ်ႈမႃးၼႂ်းႁၢင်ႈၼႂ်းႁေႃ၊ ၵႂႃႇႁၼ်ၵူၼ်းတၢႆမႃး ၶိုၼ်းပၢႆႈၶဝ်ႈမႃးၼႂ်းႁၢင်ႈၼႂ်းႁေႃ ၸႂ်ၶႂ်ႈပျေႃႇၶႂ်ႈမူၼ်ႈ ၼႂ်းထိူၼ်ႇၽႆးႁိမဝၼ်းတႃႇၼၼ်ႉၼႆယဝ်ႉ။ ထိုင်မႃးၵမ်းလိုၼ်းမႃး ၵႂႃႇႁၼ်ယသေႉယႁၢၼ်းဝႃႈ ႁၼ်ယႁၢၼ်း သင်ႇၵၢၼ်းမႆႈတူဝ်ထဝ်ႈ သဝ်းၵျွင်းမိူဝ်ႈၽွင်းၼင်ႇၼၼ် ဢၼ်ပဵၼ်ႁူဝ်သူၺ်ႇၼလုင်းတေႃႇသႂ်ၶမ်းၼႆႉၵေႃႈ ၸၼ်ႉပဵၼ်ၶႆႈမူၼ်ႈၶႆႈပျေႃႇ ၼႂ်းထိူၼ်ႇၽၢႆႇမႃး ဝူၼ်ႉတႃႇ ဢရိယၵတေႃး တုင်ႇၺၵရၵတေႃးဝႃႈ ၸိၼ်ၽိတ်ႉၽိတ်ႉယဵၼ်ယဵၼ် ရုၵ်ႉၶမူႇလၵတေႃးဝႃႈ ပျေႃႇမူၼ်ႈၸွမ်းတူၼ်ႈမႆႉတူၼ်ႈတွၵ်ႇ ၶႂ်ႈၵျၢင်ႉၵမ် သမထဝိပသၼႃႇ ၽႃႇဝၼႃႇ ၵမ်ႇမထၢၼ်းတြႃး ဢမ်ႇၶႂ်ႈယူႇသဝ်းၼႂ်း ရမ်ႇမသုၽ သုရမ်ႇမ ပျၢတ်ႈသၢတ်ႈႁၢင်ႈႁေႃသေ ၸင်ႇပူၼ်ႉၶဝ်ႈသူၼ်ဢူးယဵၼ်ႇၵႂႃႇ။ ပေႃးပူၼ်ႉၶဝ်ႈသူၼ်ဢူးယဵၼ်ႇၵႂႃႇယဝ်ႉ ၵႂႃႇပျေႃႇၼႂ်းသူၼ်ဢူးယဵၼ်ႇၼေႃႈ တင်းဝၼ်းၼၼ်ႉ တၼေႇပၢတ်ႈလုင်း ဢူးႁူၼ်ႈ ပွႆးမူၼ်ႈ သတ်ႉထႃႇ သၽၢၼ်ႇတေႃႇ ပေႃးဝႃႈ ၶိင်ႇတေႃႇထိုင်ႁွတ်ႈယဝ်ႉ ၸဝ်ႈၵဝ်ႇၼင်ႈၼိူဝ်ႁိင်ႈ ယွတ်ႈဝေႃးဢိင်ႇ ၸိင်ႇၵီႇ ၶီႇၶျုၵ်ႈ ဢုပသပု လူႇလႅင်ႇသေႇၼႅင်ႇၵတ ၽၢတ်ႇၸမ်ႁေႃမၼၢင်း ၵိၵ်ႉသၵေႃးတမီႇ မူႇလွင်းၸဝ်ႈၵျီး ၶီႇယထႃးငႃးဝတ်ႉ ပရိသတ်ႈတေႃႇၼမ်ၼႃႇ ၼၢင်းပေႃးၵိုတ်းသေလႄႈ သႃႇပတႅင်ဝႃႈ လိူင်မုၵ်ႉလွမ်ၸဵပ်းၶျွင်း ဢိူမ်ႈၸွင်ႇလီႁုမ်တၶႃႈ ၶူင်ႁူတေႃႇသၢႆလုမ်း ၸူမ်းမုင်ႈလူတူၺ်း ၽူၺ်းယွတ်ႈလမ်ဢႅၼ်ႇ ဝေႃးမႃးလႅင်သွႆး ၼၢင်းၸပ်းၵႂၢမ်းဢူၺ်း လွမ်ၽွႆးသဵင်ဝႃႈလွႆလွႆ ၼႆဝႃႈ ၼိပုတႃၼုၼတႃပိတႃ ၼိပုတႃၼုၼတႃၼႃရီ ပတယႃမိတိ တေႃးပတိ ၼၢင်းသိၵ်ႉသႃႉၵေႃးတမီႇ ၽွႆႈသီႇလင်ႇၵႃႇ ပၢၵ်ႇဝႃႈၼင်ႇၼၼ်။ ဢၼ်ၼႆႉ ဢထိပ်ႉပႄႇမႃးႁိုဝ် ဢေႃႈ ၶူင်းတမ်ႇၸမ်ႇပူႇ လူႇၼေႇတပေႇတွင်ႇလူင်ၶျူဝ်း ၶူင်းတမ်ႇၸမ်ႇပူႇ လူႇၼေႇတပေႇတွင်ႇလူင်ၶျူဝ်း ဢၵျွင်းပိူၼ်ႈမီးလုၵ်ႈၼႆႉ ပိူၼ်ႈမီးၵုသူဝ်ႇၵၢမ်ႇႁွႆႈ ပေႃးထၢၼ်ႇပိူၼ်ႈၸူးသၢင်ႈတၢင်းၵျေႃႇ ၵျေႃႇလိုဝ်ႈတၢင်းမုၼ် ၶူင်းလီၸေးၸိမ်ႇ မေႃၸၢင်ႈၸၢင်ႈဢိမ်ႇသေ ၽဝ်ယွၵ်ႇၵဝ်ႇသေမိူဝ်ႈႁိူဝ်ႈႁုင်ႈ တၢင်းၼုင်ႈၵေႃႈယဵၼ် သဵၼ်ႈလႅပ်ႈတွၼ်း တၢင်ႇၶူပ်းၽင်ႇလၢတ်ႈလူယူႇ ၽႃႉၸၢမ်တႅၵ်ႈ ပိူၼ်ႈၸူးလႅၵ်ႈၵေႃႈ တေႃႇလႅၵ်ႈၸႂ် ၶႂ်ႈၽၢၼ်ပုင်ႇပျႃး ၸုၼ်ႇတႅၵ်ႈၸုၼ်ႇၼုၵ်ႉၸၢႆးၽႂ် ၸင်ႇယိၼ်းလၵ်းထူ ၸိၵူႈယိမ်ဝၼ်းၼႂ်း ဢၼ်ပဵၼ် ပေႃႈမႄႈၸဝ်ႈၵဝ်ႇလႄႈလုၵ်ႈ ပေႃႈမႄႈလႄႈလုၵ်ႈလၢင်းၸဝ်ႈၵဝ်ႇ လႆႈမူၼ်ႈလႆႈပျေႃႇ ၼုထေႃႇယႂ်ႇၶုၵ်ႉယႂ်ႇသုင် ၵူၼ်းၽုင်ယၢင်ႈယႂ်ႇ လႆႈၵၼ်ၶၢင်ႈၼႃႈ ၸိူင်ႉၼင်ႇၸဝ်ႈလွင်ႈၽြႃးၼႆႉ ဢၼ်ပဵၼ်မႃႇယႃႇၶမ်းၶၢင်ႈ ၼၢင်းၵူၼ်းၶျွၼ်ႉဢုၼ်ႇၶိဝ်သႂ် ႁူဝ်ၸႂ်ၶဝ် တၵ်းပဵၼ်ႁိူဝ်ႈၸမ်ၼေႃႈ သၽေႃးတၢင်းပဵင်း ႁႅင်းသေလူမ်လိင်ႈႁိၼ်ၽႃ ၼႃႇသေပုၼ်ႈၸွၼ်း ယၢမ်းၼွၼ်းယၢမ်းၸုၵ်း ယၢမ်းပႆယၢမ်းၵိၼ် ယၢမ်းပႆၼိူဝ်လိၼ်ၶူင်းၸၢၼ်း တၵ်းပဵၼ်ၶျၢၼ်းၶျၢၼ်းယေး ဢမ်ႇမီးၶိူင်ႈတၢင်းမႆႈၸူဝ်ႈလိၼ်ၶွႆၽႆး လီႁၵ်ႉၵသိၼ်သၢၼ်ႇတၢၼ်ႇ ၵျၢၼ်ႇလၵ်ႉၶၼႃႇ သဵတ်ႈၸႃႇၽေႃႇပွင်း ဢၵျွင်းၶၢမ်ႇၶမ်း လုၵ်ႈယိင်းၽူႈလႂ်ထိုၵ်ႇ သဵတ်ႈၸႃႇၸိူင်ႉမႃးလိမ်ႇၸူႇငိုၼ်း မုၼ်ၵၢမ်ႇၵတႃႇၼၢမ်ႇတၢၼ်းၼႆႉ ၽူႈလႄႈလူၸၢင်ႈမႃးၸုင်ပွင် ၸဝ်ႈလွင်ႈၼုမ်ႇၽူႈပိူၼ်ႈ ၼိပ်ႉတူႇၵၼ်ႇလႄႈ ၽၢၼ်ႇတႃႇငုင်ႇသႅင် ၵူႈၵိၼ်းမိူင်းႁိမ်းၼႆႉ ၽျႃႇပေႃႇၵေႃႇၸေႃးသွၼ်ႉၵူႈလိူၼ် မွၼ်ႇမွၵ်ႇသွၵ်ႇတၢင်ႇပၢင်ႇ ၶိုဝ်းမိုတ်ႈၵိုတ်းႁပ်ႉၵၼ်ၼႃႇ တွၼ်ႈတီႈၼွၼ်းၼႅပ်ႈတဵင်ႈငိုၼ်း ၸၢမ်းၶႂ်ႈပဵၼ်ၵေႃႉမီးသိူဝ်ႇၵူႈလိူၼ်မၼ်းဢိူဝ်ႈ။ ၼႆဝႃႈ ၼၢင်းၵိၵ်ႉသႃႉၵေႃးတမီႇဝႃႈ ၼၢင်းၵိၵ်ႉသႃႉၵေႃးတမီႇ ၽွႆႈသီႇလင်ႇၵႃႇတၢၼ်ႇၵႃႇၼႃႉၼႆႉၵေႃႈ ဢလူဝ်း ၼၢင်းၵိၵ်ႉသႃႉၵေႃးတမီႇတႄႉ မၢတ်ႈမၢင်ၶၢင်ဝႃႈ မၼ်းၵျႃႉၼႃႇဝႃႈ ၽြႃးလွင်းဢသင် မႃးပဵၼ်သင်ႇဝေႇၵ မူႇမိူင်းမူႇမၢင်သၢင်ၸၢၼ်ႇၼေႃႈ။ ဢလူဝ်း ၶွင်ၼင်ႇၼႂ်းလေႃးၵလူင်ၼႆႉ မၼ်းၼၢင်းသင်ဝႃႈ မၼ်းၵျႃႉၼႃႇၽႅဝ်ၼၼ်ႉ သင်ဝႃႈ မၼ်းၵျႃႉၼႃႇၽႅဝ်ၼႆႉ ၼႆႉပဵၼ်ဢထေႃးပၢမ်ႇပႃႇရမီႇၵဝ်ယဝ်ႉၼႆ ပူတ်းဢဝ်သၢႆၶေႃး ၸႂ်ႉမိုဝ်းသၵ်းဝႃႈ ၼၢင်းၵိၵ်ႉသႃႉၵေႃးတမီႇၼေႃႈ။ ယၢမ်းၶိုၼ်းၼၼ်ႉ ၵမ်းလဵဝ် ၽုၵ်ႇၸူႉၵႂႃႇတီႈပၢႆၵွႆးၼႃႇ ဢမ်ႇဝႃႈသုတ်းဢႃႈ။ ၸဵမ်မိူဝ်ႈႁၼ်ၼၢင်းယသေႃးထရႃႇ သမ်ႉၽႂၢမ်းယၢင်ႇလုၵ်ႈၸၢႆးဢွၼ်ႇ ယႃႇႁူႉလႃႇၼၼ်ႉၼႃႇ လၢတ်ႈဢႃႈ။ ၼႆယဝ်ႉ ၵႅၼ်ႇၸဝ်ႈတုၵ်ႉၶသရိယႃႇမႃး တႃႇ 6 ပီလုမ်းလုမ်းၼႆႉ 6 ပီလုမ်းလုမ်းၼႆႉ တုၵ်ႉၶသရိယႃႇ မၢင်ပွၵ်ႈၵိၼ်မၢၵ်ႇမႆႉ ယဵၼ်လုၵ်ႈယဵၼ်လမ်း ၶဝ်ႈယဵၼ်ၵွၼ်ႈယဵၼ်ၵၢင်ဝႆႉ ၵၼ်ႉႁႃတြႃးၼၼ်ႉ ၵၼ်ႉႁႃတြႃးမႃးၼႆႉ ၵိၼ်မၢၵ်ႇမႆႉ ယဵၼ်လုၵ်ႈယဵၼ်လမ်း ၶဝ်ႈယဵၼ်ၵွၼ်ႈယဵၼ်ၵၢင်ဝႆႉ တုၵ်ႉၶသရိယႃႇ ပၢင်ႇပၢၼ်ႇ ၵျၢင်ႉၶႅင်ၶဵဝ် ဢမ်ႇလႆႈႁၼ်ၼႃႇ တြႃးၼႆႉ ထိုင်ၼႆႉမႃး ၶျေႃႉယွမ်ႇယွၼ်းႁေ ယွမ်းယွၼ်ႇႁေ ပေႃးၼႆၵႂႃႇ မၸ်ႉၸျိမပတိပတႃႇ ပၢၼ်ၵၢင်ၼၼ်ႉ ပဵၼ်ၸဝ်ႈဝႆႉၵီႈ ၶဝ်ဝႃႈ ၵၼ်ႁႃပေႃးတေတၢႆၵေႃႈ ဢမ်ႇလႆႈပျႃး၊ ၵမ်းၼႆႉ သမ်ႉမႃးတေလႆႈပျႃး ဢမ်ႇလႆႈယူႇ ဝႃႈၼႆသေ ၵမ်းၼႆႉ ပဵၼ်ၸဝ်ႈဝႆႉၵီႈ ၶဝ်ပၢႆႈပႅတ်ႈ ၸုတ်ႈၸၼ်ႇမၼ်းၸဝ်ႈတူၼ်လဵဝ်ဝႆႉဢႃႈ။ ၵျၢင်ႉၸွမ်းမၸ်ႉၸျိမပတိပတႃႇ ပၢၼ်ၵၢင်သေ ပေႃးထိုင်မႃး ဝၼ်းၽိတ်ႈလိူၼ် 6 မူၼ်း ၼႆႉ ဝၼ်းၽိတ်ႈလိူၼ် 6 မူၼ်း ပေႃးဝႃႈ မိူဝ်ႈၼႆႉ 10 ၶမ်ႈၼေႃႈ ထႅင်ႈ 4 ဝၼ်းၵေႃႈယဝ်ႉၼေႃႈ။ မိူဝ်ႈၽိတ်ႈလိူၼ် 6 မူၼ်းၼႆႉ ပဵၼ်ၸဝ်ႈႁၼ်ၼမိတ်ႈမႃးၼႃႇ။ မိူဝ်ႈပီလႂ်ၼႆႉ သၵ်ႉၵရဵတ်ႈ 103 တူဝ် ႁူဝ်ၶူၼ်ၸၼ်တူၵ်း လိူၼ် 6 သၢၼ်သုင် 14 ဝၼ်း ၸၼ်မႃးၺႃးပၢၼ် ယၢမ်းဢၼ်လိုၵ်ႉလိုၼ်းၶိုၼ်ႈယဵၼ် ပဵၼ်ယၢမ်းပုင်ႇၵၢင်သၼ်ႇလွႆ ၼၢႆးဝႆႉလူင်းၶုၵ်း ႁူဝ်လုၵ်ႈႁၢင်ၵုၼ် ၶဝ်မိူၼ်ၶႅပ်းၶုၼ်ဢၢင်ႇၸႃႇ တေႃႇၸႃႇယဵၼ်မွင် သဵင်ဢွင်ႇၸၵ်းယႂ်ႇ ၸူင်ၽႆးပူၵ်းႁၢင်ႈ ၽၢၼ်ၵႂၢင်ႇယီႈယိူင်ႈ ၼွၼ်းၼႂ်းပူလိူင်ၵွႆ ႁဵတ်းၽႄလွတ်ႈလႅတ်း ၶႅတ်ႇႁူႉသႅဝ်ထူဝ်ႇၵိုဝ်းဝူဝ်း ၸူဝ်ႈၵၼ်တိၼ်ယၼ်ၸပ်းၵွၼ်ႇ တင်းၼွၼ်းတင်းငႅဝ်ႇ လူၺ်ႈမူၺ်ႈလႅဝ်ယမ်ပိင်ႇ တူဝ်လိင်းယုၵ်ႉယၼ်ယၢင်ႇ ၸူဝ်ႈၵၢင်လူင်လုၵ်ႈၵၢင်ငဝ်ႈလမ် မႆႉၶူၺ်မႂ်ႇၸၢမ်းယဵၼ် ပေႃးၵူဝ်လိၼ်မိူင်းပင်း ဝႃႈဝၢင်းပိၼ်ႇၸုင်လႅဝ် မိူဝ်ႈၶိုၼ်းငႅဝ်ႈမၼ်းယူႇဢမ်ႇပျေႃႇ ဝႃႈၼႆဝႃႈ ၸဝ်ႈၼေႃႇၶမ်းၸႃႉဝႆႉ ႁဝ်းမေႃဢမ်ႇၸႂ်ႈၼေႃႈ။ သၵ်ႉၵရဵတ်ႈ 103 တူဝ်ဢႃႈ။ ဢေႃႈ မိူဝ်ႈၼႆႉယဝ်ႉ မိူဝ်ႈၼႆႉယဝ်ႉ ဢသၢၵ်ႈတေႃႇၸဝ်ႈ 29 ဢသၢၵ်ႈတေႃႇၸဝ်ႈ 29 ပၢႆႈၶဝ်ႈထိူၼ်ႇၾႃႉယူႇ တုၵ်ႉၶသရိယႃႇတႃႇ 6 ပီ တင်း 29 လႄႈတင်း 6 ပီ မႃးပွင်ၵၼ် ဢသၢၵ်ႈတေႃႇၸဝ်ႈ တေလႆႈ 35 ပီၼေႃႈ။ 35 ပီယဝ်ႉ ၸဵမ်ၸဝ်ႈၸင်ႇလႆႈပဵၼ်ၽြႃးမႃး ၸဝ်ႈၽူႈႁူႉႁၼ် သဵတ်ႈၸႃႇသီႇပႃး ဢၼ်ဝႃႈမႃး ၼမေႃးတသ်ႉသ မိူဝ်ႈၵႆႈၼၼ်ႉယဝ်ႉ။ ၸဝ်ႈၽူႈဢဝ်တင်း ၺၢၼ်ႇလၢပ်ႇသၼ်ႇလႅၵ်ႈ ၶႅၵ်ႇသႅပ်းတႅပ်းၽႄႉ ပႄႉပႅတ်ႈတီႈ 1500 ၵိလေႇသႃႇ 1500 သေ လီလီငၢမ်းငၢမ်း ၶိုၼ်ႈပဵၼ်ပမႃႇတမ်ႇပုတ်ႉထ ၸိၵ်းၸွမ်ၽီသင်သၵူၼ်းလႄႈ ဢေႃႈ ပဵၼ်ၽြႃးမႃးလႄႈ ႁေႃးၶျွတ်ႈၽီသင်သၵူၼ်းၼႆႉ တႃႇ 45 ဝႃႈ လူမ်လူမ်တင်း 45 လႄႈ 35 ပေႃးမႃးပွင်ၵၼ် မိူဝ်ႈပဵၼ် 80 ၼေႃႈ။ ဢသၢၵ်ႈတေႃႇၸဝ်ႈ 80 ယဝ်ႉ ၼႆယဝ်ႉ။ ပေႃးဢသၢၵ်ႈတေႃႇၸဝ်ႈ 80 ၸဝ်ႈၸမ်တေၶဝ်ႈၼိပ်ႉပၢၼ်ႇဝႆႉ ဝႃႈၼႆၸိုင် မုၼ်ၶမ်းၽြႃးပဵၼ်ၸဝ်ႈႁဝ်း ၸင်ႇမီးဢမိင်ႉတေႃႇလူင်ၵူမ်မၼိၸဝ်ႈဢၼၼ်ႇတႃႇၼႆႉ ဝႃႈႁိုဝ် ပေႃးၼႆၸိုင် ယေႃးၶေႃး ဢၼၼ်ႇတႃႇ ယေႃးၶေႃး ဢၼၼ်ႇတႃႇ မယႃႇ ထမ်ႇမေႃး ၸ ဝိၼယေႃး ၸ ပိၺ်ႇၺႃႇတေႃး ယေႃးၶေႃး ဢၼၼ်ႇတႃႇ မယႃႇ ထမ်ႇမေႃး ၸ ဝိၼယေႃး ၸ ပိၺ်ႇၺႃႇတေႃး မယႃႇ တေႇတိတေႃး မမေႇသယေႇၼ တထႃႇ ဢၼၼ်ႇတႃႇ ဢၼၼ်ႇတႃႇ ၼွင်ႉၸဝ်ႈဢၼၼ်ႇတႃႇဢိူၺ်း ၶေႃႈတီႈမၼ်းတီႈတႄႉမၼ်း တမ်ႇၸၢင်ႇ မယႃႇ ၵဝ်ၽြႃးၸၢင်ႇ ယေႃး ထမ်ႇမေႃး ၸ ပဵၼ်သုတၼ်ႇ ဢၽိထမ်ႇမတြႃး ၸိူဝ်းၼၼ်ႉလႄႈ ၸိူဝ်းၼၼ်ႉၵေႃႈ တေႇသိတေႃး ၵဝ်ၸဝ်ႈႁေႃးဝႆႉယဝ်ႉယဝ်ႉ။ ယေႃး ဝိၼယေႃး ၸ ဢၼ်ပဵၼ်ဝိၼယေႃး ဝိၼႄးတြႃး တေႃႇၼၼ်ႉၵေႃႈ ပိၺ်ႇၺႃႇတေႃး ၵဝ်ၽြႃးႁေႃးဝႆႉယဝ်ႉယဝ်ႉ။ မယႃႇ မမေႇသယေႇ တေႃး ထမ်ႇမဝိၼယေႃး တေႃး ထမ်ႇမဝိၼယေႃး ၸိူင်ႉၼင်ႇ သုတ်ႉတၼ်ႇ ဝိၼႄး ဢၽိထမ်ႇမ ဢၼ်တြႃးၵဝ်ၽြႃးႁေႃးဝႆႉ တင်းမူတ်းတင်းသဵင်ႈ ၸိူဝ်းၼၼ်ႉသမ်ႉ မမေႇသယေႇၼ ပေႃးဝၢႆးၵဝ်ၽြႃးၶဝ်ႈပရိၼိပ်ႉပၢၼ်ႇ သၢမ်ၼိုင်ႈပူၼ်ႉၵႂႃႇယဝ်ႉၵေႃႈ ဝေႃးၵတိသူ လုၵ်ႈတပႄးၵဝ်ၸိူဝ်းၼၼ်ႉ ဝႃႈ လုၵ်ႈတပႄးၸဝ်ႈတင်းသဵင်ႈ ၵွႆးဢမ်ႇၵႃးလႄႈ သတ်ႉတဝႃႇ ၺႃးၽီသၢင် သတ်းၵူၼ်း တင်းမူတ်းတင်းသဵင်ႈ ၸိူဝ်းၼၼ်ႉ သတ်ႉထႃး တႃႇတေသင်ႇသွၼ်သုင်မႃးပၼ်လႄႈ တႃႇတေသင်ႇသွၼ်သုင်မႃးပၼ်လႄႈ ပဵၼ်သြႃႇသူၸဝ်ႈယဝ်ႉ ဢိတိ ၼင်ႇၼႆ ဝူဝ်းသတိ တီႈတႄႉဢမ်ႇလွႆး ၵႅၼ်ႇၵွႆးမုၼ်ၶမ်း ၽြႃးပဵၼ်ၸဝ်ႈ ပွင်ႇပၢင်ႇ တီႈဢၼၼ်ႇတႃႇယဝ်ႉ ၸဝ်ႈႁေႃးၼေႃႈ သတ်ႉထႃး။ ၼႆႉ ဢထိပ်ႉပႄႇဝႃႈႁိုဝ်။ ၽြႃးပဵၼ်ၸဝ်ႈႁဝ်း ၸမ်တေၶဝ်ႈၼိပ်ႉပၢၼ်ႇ ဢဝ်မိင်ႈတေႃႇလူင်ၵူင်ၵႂၢမ်း တီႈၸဝ်ႈဢၼၼ်ႇတႃႇဝႃႈႁိုဝ်၊ ဢၼၼ်ႇတႃႇဢိူၺ်း ၼၼ်ႇတႃႇဢိူၺ်း၊ ယၢမ်းတေႃႈလဵဝ်ၼႆႉ ၵဝ်ၽြႃးၼႆႉၵေႃႈ ဢသၢၵ်ႈတေႃႇၵႄႇယၢင်ႈၼႃႇယဝ်ႉယဝ်ႉ၊ ၸမ်တေၶဝ်ႈၼိပ်ႉပၢၼ်ႇယဝ်ႉယဝ်ႉ။ ၵူၺ်းၼႃႇ ၵဝ်ၽြႃးၵၼ်ႉႁႃမႃးတြႃးၼႆႉ ထိုင်ဝႃႈ 7 သင်ႇၶေႇ 9 သင်ႇၶေႇ 4 သင်ႇၶေႇ ပၢႆသႅင်ၵမ်ႇၽႃႇ ၵႃႇလပတ်းလူင် ၽိတ်ႉထပႃႇရမီႇမၼ်း တုၵ်ႉၶသရိယႃႇ ပၢင်ႇပၢၼ်းယၢၵ်ႈယၢၼ်း ႁၢၼ်ယၢပ်ႇမႃးၼႃႇ ၸင်ႇမႃးႁူႉႁၼ်တြႃး 84,000 ႁဵင်လႄႈ ၸွင်ႇႁွင်ႉၸိုဝ်ႈသဵင်ဝႃႈ သမ်ႇမႃႇသမ်ႇပုတ်ႉထေႃး ဝႃႈၼႆ။ လေႃးၵဝိတူႇ ၼႂ်းလေႃးၵသၢမ်ပႃးၵေႃႈ ၵဝ်ၽြႃးဢၼ်ၸေႃႇထွတ်ႈမူတ်း၊ တြႃး 84,000 ႁဵင်ၼႆႉၵေႃႈ ၵဝ်ၽြႃးဢၼ်ၸေႃႇထွတ်ႈမူတ်းယဝ်ႉ။ ၼႂ်းၼင်ႇတြႃး 84,000 ႁဵင်ၸိူဝ်းၼၼ်ႉၸိုင် ပေႃးဢဝ်ၵျၢမ်းမၼ်းဝႃႈ သုတ်ႉတၼ်ႇ ဝိၼႄး ဢၽိထမ်ႇမႃႇ ဝႃႈၼႆ ပဵၼ်သၢမ်ၵျၢမ်းၼႆၵေႃႈ ပဵၼ်သၢမ်ၵွင်ၼႆ ၵဝ်ၽြႃးတႅပ်းတတ်းဝႆႉၸိူင်ႉၼႆယဝ်ႉ။ ပေႃးဝႃႈ သုတ်ႉတၼ်ႇ ဝႃႈၼႆ 22,000 ဝိၼႄးၵေႃႈ 12,000 ဢၽိထမ်ႇမႃႇ 42,000 ဢႃႈ 80,000 ၸင်ႇပဵၼ်မႃး 84,000 တြႃး 84,000 ၸိူဝ်းၼႆႉဢေႃႈ။ ၵဝ်ၽြႃးႁေႃးဝႆႉယဝ်ႉ သုတ်ႉတၼ်ႇ ဝိၼႄး ဢၽိထမ်ႇမႃႇၼၼ်ႉၵေႃႈ ၵဝ်ၽြႃးႁေႃးဝႆႉယဝ်ႉ မူတ်းမူတ်းယဝ်ႉ။ ၸင်ႇၼႆမႃးၵႃႈ ဝိၼႄးတေႃႇလွင်ႈၵျၢင်ႉတၢင်းၵမ် ဢၼ်တေပဵၼ်ဢၵျူဝ်းၸီးၵႂၢမ်း ၼိူဝ်ပုၼ်ႈၽႃႇႁၢင်ႈတူဝ် ဝေႇၼေယသတ်ႉတဝႃႇ ၵိုတ်းႁၢင်ႈၶၢင်ႈၵျႃႇ ၽၢႆႇၼွၵ်ႈဝၢႆး ၶိုၵ်ႉၶမ်းၼွႆႉတေႃႇ ဝၢႆးသေၵဝ်ၸဝ်ႈၶဝ်ႈၸၢၼ်ႇၼိပ်ႉပၢၼ်ႇၵႂႃႇယဝ်ႉၼႆႉ ဢၼ်ပဵၼ်ဢၵျူဝ်းၸီးၵႂၢမ်း ၼိူဝ်ဝေႇၼေယသတ်ႉတဝႃႇ ဢၼ်တင်းလၢႆ ယိင်းၸၢႆး လဵၵ်ႉယႂ်ႇၼုမ်ႇထဝ်ႈ ၸဝ်ႈၶႃႈတင်းလၢႆၼၼ်ႉၼႆႉ ဝိၼႄးတေႃႇၸိူဝ်းၼၼ်ႉၵေႃႈ ပိၺ်ႇၺႃႇတေႃႇ ၵဝ်ၽြႃးပိၺ်ႇၺႃႇဝႆႉ လီလီငၢမ်းငၢမ်းယဝ်ႉယဝ်ႉ။ ၼႂ်းၼင်ႇသုတ်ႉတၼ်ႇ ဝိၼႄး ဢၽိထမ်ႇမႃႇ တြႃး 84,000 ဢၼ်ၵဝ်ၽြႃးႁေႃးဝႆႉ ပိၺ်ႇၺႃႇဝႆႉ တင်းမူတ်းတင်းသဵင်ႈ ႁႂ်ႈပဵၼ်ဢၵျူဝ်းၸီးၵႂၢမ်း ပုၼ်ႈၽႃႇႁၢင်ႈတူဝ် ၼိူဝ်ဝေႇၼေယသတ်ႉတဝႃႇၼႆလႄႈ ဝၼ်းလိုၼ်းမိူဝ်းၼႃႈ ပေႃးဝႃႈၵဝ်ၽြႃး ၶဝ်ႈၸၢၼ်ႇၼိပ်ႉပၢၼ်ႇၵႂႃႇယဝ်ႉ တြႃးၸိူဝ်းၼႆႉ တေပဵၼ်ၽြႃးယဝ်ႉ 84,000 သူႁေ တေမႃးသင်ႇသွၼ်သုင်းမႃႉ ဢွၼ်ႇဢွၼ်ႇပွၼ်ႈပၼ် တီႈၼိူဝ်ဝေႇၼေယသတ်ႉတဝႃႇၶဝ် ၸိူဝ်းၵိုတ်းႁၢင်ႈၶၢင်ႈၵျႃႇၼၼ်ႉယဝ်ႉ။ ၶႅၼ်းတေႃႈ ထွမ်ႇဢဝ်ၵႂၢမ်းဢသုင်းဢမႃႉ တေႃႇၵဝ်ၽြႃးၼၼ်ႉတႃႉ။ ဢဝ်ၸိူင်ႉၼႆဝႆႉၼေႃႈ။ ယၢမ်းလဵဝ် တႃႇယၵ တႃႇယိၵႃႇ မႃးပွင်သူႇတေႃႇၵွင် တင်းမူတ်းတင်းသဵင်ႈ ဝဵင်းပၢင်လူင်ႁဝ်း ယိင်းၸၢႆးၶိင်းၼၢႆးၶဝ်တင်းသဵင်ႈဢေႃႈ။ ယိင်းၸၢႆးၶိင်းၼၢႆးၶဝ်တင်းသဵင်ႈဢေႃႈ။ ဢၼ်ၽြႃးပဵၼ်ၸဝ်ႈႁေႃးတေႃႇမိူဝ်ႈဝႆႉ သုတ်ႉတၼ်ႇ ဝိၼႄး ဢၽိထမ်ႇမႃႇ ဢၼ်ဝႃႈၼၼ်ႉ ပဵၼ်ဢၼ်ၼႆႉယဝ်ႉ။ ပဵၼ်ဢၼ်ဢွၼ်ၵၼ်ႁဵတ်းသၢင်ႈႁၢင်ႈပွင်ယူႇၼႂ်းၵမ်းလဵဝ်ယဝ်ႉ။ ပဵၼ်ႁဵတ်းသၢင်ႈႁၢင်ႈပွင်ယူႇၼႂ်းၵမ်းလဵဝ်ယဝ်ႉ။ ၵႂၢမ်းသင်ႇသွၼ်မုၼ်ၶမ်းၽြႃးပဵၼ်ၸဝ်ႈ သုတ်ႉတၼ်ႇ ဝိၼႄး ဢၽိထမ်ႇမႃႇ ဢၼ်ဝႃႈၼၼ်ႉ ပဵၼ်တြႃးသူႇတေႃႇၵွင်းယဝ်ႉ။ သူႇတေႃႇၵွင်းပဵၼ်ၽႂ်ၼေႃႈၼႆ ပုတ်ႉထၶမ်းၽြႃးပဵၼ်ၸဝ်ႈ ၸဝ်ႈသူႇတေႃႇၵွင်းယဝ်ႉ။ တႆးႁဝ်းႁွင်ႉဝႃႈ ၸဝ်ႈၵူၼ်းလီ ၸိၵ်းၽီၸွမ်သၢင် သဝ်ၵၢင်ပၢၼ်လႄႈ ထီးၽႄႈမႂ်ႇၼႃႇ တငႃႇပၢၼ်တုင်း ပုၵ်ႉပုၵ်ႉမုင်း ထူမ်ႈလေႃးၵတင်းသၢမ် မေႃးၶၵႃႇမႃႇ။ ၽြႃးပဵၼ်ၸဝ်ႈ ၶိုၼ်ႈၼႂ်းၸိၵ်းၸွမ်ၽီသၢင်သတ်းၵူၼ်း မိူၼ်ၸိူင်ႉၸွင်ႈၽိူၵ်ႇထီးၶၢဝ်လူင်ၼၼ်ႉလႄႈ ဝႆႉပၼ်သုတ်ႉတၼ်ႇ ဝိၼႄး ဢၽိထမ်ႇမႃႇ ပဵၼ်ဢၼ်မီးယူႇတေႃႈလဵဝ်ၼႆႉယဝ်ႉ။ မီးလႂ် ပရိယတ်ႉတိ တထမ်ႇမပႃႇလ ၼႂ်းပိၺ်ႇၺႃႇဝႁႃရတၢင်ႇ ၸိုဝ်ႈမၼ်း ပရိယတ်ႉတိ ပဵၼ်လွင်ႈဢၢၼ်ႇလွင်ႈသွၼ် လိၵ်ႈလၢႆးပၢႆးပီႇ တြႃးၵျၢမ်းၵၢၼ်ႇ ဢၼ်ဝႃႈႁဵတ်းၸႃႇပျၢင်ႇပွႆး ၸႃႇမေးပွႆးၼႆႉယဝ်ႉ။ ပရိယတ်ႉတိ တထမ်ႇမ တြႃးသူႇတေႃႇၵွင်း ဢၼ်ၸဝ်ႈၵူၼ်းလီ တြႃးၸဝ်ႈၵူၼ်းလီဝႃႈ ဢၼ်ဝႃႈၽြႃးၼႆႉၼႃႇ ပေႃးဝႃႈထိုင်ဝႃႈၼႆၸိုင် သင်ၸိူဝ်ႉဝႃႈ တႆးမိူင်းဢႃႇသၢၼ်ႇႁဝ်းၶဝ် ၽႅဝ်မႃးတီႈႁဝ်းၼႆႉ ဝႃႈၼႆ တၵႃႇယိင်းၸၢႆးၶဝ် တေလႆႈယိၼ်းလီလီၼေႃႈ။ ၽူႈလီၸဝ်ႈ ၽူႈလီလူင်ပဵၼ်ၸဝ်ႈ ၽူႈလီလူင်ပဵၼ်ၸဝ်ႈၼႆႉ ပဵၼ်ၽြႃးပဵၼ်ၸဝ်ႈၼၼ်ႉၼႃႇ ၽူႈလီၸဝ်ႈ။ ႁဝ်းသမ်ႉဝႃႈၽြႃး ဝႃႈၽႂ်ၼႆ ၽြႃးၸဝ်ႈ။ ၽြႃးၼႆႉ ထၢမ်တူၺ်းမႃးလူး ၶဝ်ဝႃႈၽယႃး ဝႃႈၼႆၵေႃႈ ဢမ်ႇၸႂ်ႈယဝ်ႉ။ ၶႄႇႁွင်ႉၽူႈယႂ်ႇ ပႃႇလိတေႃႇဝႃႈ ပုတ်ႉထ ၽူႈလီ ၽူႈလီလူင်ပဵၼ်ၸဝ်ႈ ဝႃႈၼႆ။ ၽူႈလီလူင်ပဵၼ်ၸဝ်ႈၼႃႇ။ ၽြႃးလူင်ပဵၼ်ၸဝ်ႈႁဝ်းဝႃႈၼၼ်ႉ မၼ်းပဵၼ်ၽူႈလီလူင်ပဵၼ်ၸဝ်ႈၼၼ်ႉၼႃႇ။ ပဵၼ်ၵႂၢမ်းတႆးႁဝ်း။ တြႃးၼႆႉ မၼ်းတႃႇလီယႃႇၸဝ်ႈ တႃႇလီယႃႇၸဝ်ႈ တႃႇလီၸဝ်ႈ ထုၵ်ႇဝႃႈၼႆ ပေႃးဝႃႈႁၢင်ႈၶိူင်ႈ တႃႇလီယႃႇၸဝ်ႈ။ သင်ဝႃႈ တႆးႁဝ်းမိူင်းဢႃႇသၢၼ်ႇ ၽႅဝ်မႃး ပေႃးၼႆ တၵႃႇယိင်းတႆးႁဝ်းၶဝ်တႄႉ တေယုမ်ႇယမ်ယဝ်ႉ ႁဝ်းသြႃႇလၢတ်ႈ ႁဝ်းတႄႉ လႆႈၵူႈတူၺ်းၵူႈထူပ်း လႆႈႁဵတ်းၵေႃႉၵၼ်မႃး မိူဝ်ႈသတ်ႉထသင်ႇၶႃႇၼႃႇတၢင်ႇၼၼ်ႉလႄႈ ပဵၼ်ၵႂၢမ်းႁဝ်းႁွႆး ဢၼ်ဝႃႈၼၼ်ႉ လႆႈႁူႉၸၵ်းမႃးၼေႃႈ။ တႃႇလီယႃႇၸဝ်ႈၼႆႉ ႁဵတ်းႁိုဝ်တႃႇလီၸဝ်ႈၼႆႉ ႁူႉႁၼ်ထူမ်ႈလေႃးၵ 31 ၶူင်းၼႆလႄႈ တိပူႇဢၺၢၼ်ႇတေႃႇ ၽြႃးပဵၼ်ၸဝ်ႈၼႆႉ ပုပ်ႉပေႇၼိဝႃႇတ တိပ်ႉပၸၵ်ႉၶု ဢႃႇသဝိၵ်ႉၶယၺၢၼ်ႇတေႃႇ ႁူႉႁၼ်တင်းမူတ်းတင်းသဵင်ႈ။ ၸင်ႇဝႃႈ တႃႇလီယႃႇၸဝ်ႈၼႆႉ ပဵၼ်တြႃးၸဝ်ႈၼႆယဝ်ႉ။ ၸင်ႇဝႃႈ တြႃးၸဝ်ႈၵူၼ်းလီ ၸဝ်ႈၵူၼ်းလီၼႆႉ ပဵၼ်ၽြႃးပဵၼ်ၸဝ်ႈႁဝ်းယဝ်ႉ။ ယဝ်ႉ သုတ်ႉတၼ်ႇဝိၼႄးၼၼ်ႉ သုတ်ႉတၼ်ႇဢၽိထမ်ႇမႃႇၼၼ်ႉ လႄႈသင် ဝိၼႄးၼႆႉၼၼ်ႉၵေႃႈ ပိင်ႇၺႃႇဝႆႉယဝ်ႉ ဢၼ်ဝႃႈၼၼ်ႉ ပဵၼ်ဢၼ်တၵႃႇတၵႃႇမ ယိင်းတႆးႁဝ်းၶဝ် တင်းမူတ်းတင်းသဵင်ႈ။ ဢမ ၽၼ်ႇတေႇ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ၵဝ်ၶႃႈဢမ်ႇဢဝ်ပိူၼ်ႈတၢႆတီႈၶႃႈယဝ်ႉ၊ လွင်ႈဢဝ်ပိူၼ်ႈတၢႆၼၼ်ႉ ၶႃႈငိူင်ႉတႄႇဝႄႈတီႈၶႃႈယဝ်ႉ။ ဢတိၼ်ႇၼႃႇတႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ လွင်ႈလၵ်ႉၶူဝ်းၶွင်ပိူၼ်ႈၼၼ်ႉ ၶႃႈငိူင်ႉတႄႇဝႄႈတီႈၶႃႈယဝ်ႉ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ လွင်ႈၽိတ်းၽႅတ်ႇၵႃႇမေႇသုၼၼ်ႉ ၶႃႈငိူင်ႉတႄႇဝႄႈတီႈၶႃႈယဝ်ႉ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ လွင်ႈမုသႃႇဝႃႇတႃႇ ပရုသဝႃႇတႃႇ ဢသႃႇမိၵႂႃႇၵႃႈ ၶႃႈငိူင်ႉတႄႇဝႄႈတီႈၶႃႈယဝ်ႉ။ သုရႃႇမေႇရယ မၸ်ႉၸပမႃႇတ ထႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ လွင်ႈၵိၼ်လဝ်ႈ သုတ်းလဝ်ႈ မဝ်းၵမ် ၸိူဝ်းၼၼ်ႉ ၶႃႈငိူင်ႉတႄႇဝႄႈတီႈၶႃႈယဝ်ႉ ၼႆယဝ်ႉ။ ဢၼ်တၵႃႇတၵႃႇမ ယိင်းၸၢႆးၶဝ် ဢၼ်ၼၼ်ႉၵေႃႈ ဢမၽၢၼ်းတေသေ ဢမၽၢၼ်းတေၼေႃႈ။ ႁဝ်းမိူဝ်းႁေႃးတြႃး ၼႂ်းမိူင်းၼွင်ၵမ်းၼႆႉတႄႉ ၵွပ်ႈပိူဝ်ႈၶေႃးၵျွင်းၶဝ်ၵေႃႈ ဢမ်ႇဢိုတ်းတႄႉ ၽူၼ်မႃးယမ်းၼမ်ၼႃႇၼေႃႈ၊ ယမ်းပႅတ်ႈတင်းၵျွင်းဢေႃႈ။ ႁဝ်းသြႃႇပၼ်သိၼ်ၼၼ်ႉၶဝ် ႁဝ်းဢမ်ႇဝႃႈဢေႃႈ၊ ဢႁမ်ႇၽၢၼ်းတေၵေႃႈ ဢမ်ႇဝႃႈဢေႃႈ။ ႁဝ်းဝႃႈၶိုဝ်းဢၼ်ၼႆႉ ၽူၼ်ယမ်းၽၢၼ်းတေ တိသရၼေႇၼ သႁ ၼႆ ၵမ်ႈၽွင်ႈဝႃႈ သမ်ႉဝႃႈၸွမ်းမၼ်းၼေႃႈၼေႃႈ။ ႁဝ်းသြႃႇလႆႈဝႃႈၸွမ်းၵျွင်းၶဝ်ၼႃႇ၊ ၶေႃးၵျွင်းၶွင်ၸဝ်ႈၶဝ်ၸိူဝ်းၼႆႉ ဢၼ်တၵႃႇဢမ်ႇယုတ်းပၼ်ၵျွင်း ၶႄႈမီးႁိုဝ်ဢမ်ႇႁူႉၼႃႇ။ ႁဝ်းၸဝ်ႈမူႇဝၢင်းၶဝ် ၽူၼ်ယမ်းၽၢၼ်းတေ တိသရၼေႇၼ သႁ ၼႆ ၵမ်ႈၽွင်ႈသမ်ႉဝႃႈၸွမ်းမူႇသေ ၼႆ လွင်ႈၵိၼ်လဝ်ႈမဝ်းၵမ်ၸိူဝ်းၼၼ်ႉ ဢၼ်တၵႃႇၶဝ် ဢမၽၢၼ်းတေယဝ်ႉၼၼ်ႉ ၼႆႉပဵၼ်ဝိၼႄးၸေႃႇယဝ်ႉဝႃႈ ဝိၼႄးၸေႃႇ ၼႆယဝ်ႉ။ ဢၼ်ဝႃႈႁင်းၸဝ်ႈဢၼၼ်ႇတႃႇ ဝၼ်းလိုၼ်းမိူဝ်းၼႃႈ တေပဵၼ်ဢၼ်သင်ႇသွၼ်သုင်းမႃႉသူယဝ်ႉ ဢၼ်ဝႃႈၼၼ်ႉ ၽြႃးပဵၼ်ၸဝ်ႈ မိင်ႈတူဝ်လူင် ပူင်ဝႆႉတီႈၸဝ်ႈဢၼၼ်ႇတႃႇ ပဵၼ်တႃႇသင်ႇသွၼ်သုင်းမႃႉသူ တေႃႇႁဝ်းႁႃးသြႃႇတၵႃႇ တင်းမူတ်းတင်းသဵင်ႈယဝ်ႉ။ ၼႆႉပဵၼ်ၵမ်ႇမသၵတႃႇ ၵၢမ်ႇတႃႇၵူၼ်းႁိူၼ်းၼႃႇ။ ၵေႃႈၵမ်ႇသီႇလႁႃႈပႃးၼႆႉ ၵမ်ႇမသၵတႃႇၵၢမ်ႇ ယဝ်ႉၵၼ်ၼႆႉ ရႁၢၼ်းသၢမ်မၼေႇၶဝ် တင်းမူတ်းတင်းသဵင်ႈ ၵူၼ်းၼႆႉၸိုင် ၸဝ်ႈသၢင်ႇသၢမ်မၼေႇၶဝ်ၼႆႉ လိင်ႇ 10 ပိူင် တၢၼ်ႇ 10 ပိူင် ၵႃႇၼၵဝုတ်ႈ 14 သေႇ ၶီႇယႃႇ 75။ ဢသၢၵ်ႈၸိူဝ်းၼႆႉ လွင်ႈၵျၢင်ႉတၢင်းၵမ် တင်းမူတ်းတင်းသဵင်ႈၼႆႉ ပဵၼ်ဢၵျၢင်ႉသိၼ်သီႇလ ၸဝ်ႈသၢင်ႇၶဝ်ၸဝ်ႈ ဢွၼ်တိုဝ်းၵမ်ပၼ်မၼ်းၵွၼ်ႇ ပဵၼ်ဝိၼႄး ပဵၼ်ဝိၼႄး တေႃႇဢၼ်ၽြႃးၸဝ်ႈပိင်ႇၺႃႇဝႆႉၼၼ်ႉယဝ်ႉ။ ယႃႇႁၢၼ်းႁဝ်းၵေႃႈ ၼင်ႇၼႆၼင်ႇၵဝ်ႇယဝ်ႉ။ သိၵ်ႉၶႃႇပုတ်ႈ 227 ၼၼ်ႉၵေႃႈ ႁူမ်ႈၶဝ်ႈပႃးၵၼ်ၼႃႇ ၵဝ်ႈဝုတ်ႈ 14 သေႇ ၶီႇယႃႇ 75 ၸိူဝ်းၼၼ်ႉ ႁူမ်ႈၶဝ်ႈပႃးၵၼ်မူတ်းမူတ်းၼင်ႇၵဝ်ႇ။ ၼႆႉပဵၼ်ဝိၼႄး တေႃႇဢၼ်ၽြႃးၸဝ်ႈပိင်ႇၺႃႇဝႆႉၼၼ်ႉယဝ်ႉ။ ဢၼ်မုၼ်ၶမ်းၽြႃးပဵၼ်ၸဝ်ႈ ၶိုၼ်ႈပဵၼ်ၸိၵ်းၸွမ် ၽီသၢင်သတ်းၵူၼ်း ႁူႉႁၼ်မႃး တြႃး 84,000 လႄႈ ၵႅၼ်ႇၸဝ်ႈဝႆႉပၼ်ၼၼ်ႉၸိုင်ဝႃႈ ဢမ်ႇၵွႆဢမ်ႇႁၢႆသေယဝ်ႉ လုၵ်ႉႁူႇတဝူၼ်းဝူၼ်း ပေႃးၼင်ႇလိူၼ်ဢွၵ်ႇတၼ်း ပေႃးၼင်ႇဝၼ်းဢွၵ်ႇမႂ်ႇ ယႂ်ႇၸိုၼ်ႈၶိုၼ်ႈသုင်သေလႄႈ ၸင်ႇဝႃႈမႃးႁိူဝ်ႈလႅင်းဢဝ်ၼႂ်းသိုင်ႇတိူင်း မိူင်းပၢင်လူင်ႁဝ်း တေႃႈလဵဝ် မိူဝ်ႈၵႆႈ မိူဝ်ႈၸႃႉတႄႇႁူဝ်ၵႂၢမ်း တၵႃႇတၵႃႇမႃး ယိင်းၸၢႆးၶဝ် ၵၢၼ်လီမုၼ်မၢၵ်ႈ ၵၢၼ်ၽၢပ်ႇမုၼ်ႁႅင်းတႄႉတႄႉမႃးၼၼ်ႉ ၵၢၼ်လီမုၼ်မၢၵ်ႈ ၵၢၼ်ၽၢပ်ႇမုၼ်ႁႅင်း ၸင်ႇလႆႈမႃးၵိုင်ႇပူပ်ႉထူပ်းၺႃးၼေႃႈ။ ၵၢမ်ႇယႂ်ႇ ၸင်ႇလႆႈမႃးၺႃး သႃႇသၼႃႇၽြႃးပဵၼ်ၸဝ်ႈၼၼ်ႉ။ ပေႃးၵၢမ်ႇဢမ်ႇယႂ်ႇ ပေႃးၼႆၸိုင် ဢမ်ႇမႃးၺႃး သႃႇသၼႃႇၽြႃးပဵၼ်ၸဝ်ႈ။ ဢၼ်ဢွၼ်ၵၼ်မႃးၺႃး သႃႇသၼႃႇၽြႃးပဵၼ်ၸဝ်ႈသေလႄႈ ဢၼ်ဢွၼ်ၵၼ်ၵျၢင်ႉၵမ်သိၵ်ႉၶႃႇပုတ်ႈ 227 ရႁၢၼ်းသင်ႇၶႃႇၶဝ်ၸဝ်ႈ ၼႆႉၵေႃႈ ၵမ်ႇမသၵ်ႉၵတႃႇ ၵၢမ်ႇရႁၢၼ်းၶဝ်ယဝ်ႉ။ တၵႃႇတၵႃႇမ ယိင်းၸၢႆးၶဝ် တင်းမူတ်းတင်းသဵင်ႈၼႆႉၵွၼ်ႇ ၵမ်သိၼ်သီႇလႁႃႈပၢၼ်ႇ ၵမ်ႇမသၵ်ႉၵတႃႇ ၵၢမ်ႇယဝ်ႉ။ ၼႆႉ ပဵၼ်ငဝ်ႈႁၢၵ်ႈသၢၵ်ႈသေႇ ပဵၼ်ငဝ်ႈႁၢၵ်ႈဢမႃႇၶၢမ်ႇမၼ်းသေယဝ်ႉ ပေႃးၼႆၸိုင် တၵႃႇတၵႃႇမ ယိင်းၸၢႆးၶဝ် ပေႃးထၢပ်ႈသွၼ်ႉၶႅင်ႇသိၼ် ပေႃးၼႆၸိုင် သိၼ်ပႅတ်ႇ သိၼ်ၵဝ်ႈ သိၼ် 10 ၼႆႉပဵၼ်မုၼ်းမၢၼ်ႇၶႄႇလႄႇမၼ်း မႃးလုပ်ႇတႃထႅင်ႈ ႁႂ်ႈမၼ်းႁၢင်ႈလီ တင်ႈတႄႇထႅင်ႈၽၢႆႇၼွၵ်ႈ မိူၼ်ၸိူင်ႉၼင်ႇ ဢမဵဝ်းမဵဝ်းၵၼ်ၼေႃႈ။ မိူၼ်ၼင်ႇ ဢႅပ်ႉၵႅတ်ႉၸႅတ်ႉ တၵႃႇၶဝ်ၼႆႉလႄႈသင် ဢႅပ်ႉပူႇၸႃႉၵႂႃႇၼၼ်ႉ ဢၼ်မႄးလုပ်ႇတႃႁၵ်ႉတႃႁၼ်မၼ်းၼၼ်ႉ သိၼ်ပႅတ်ႇ သိၼ်ၵဝ်ႈ သိၼ် 10 ၼၼ်ႉ မိူၼ်ၸိူင်ႉလုပ်ႇတႃထႅင်ႈၼွၵ်ႈမၼ်းယဝ်ႉ။ ယၢင်ႇၼၼ်ယဝ်ႉ ၵႃႈၼႆႉ ပေႃးမႃးၵျၢင်ႉၵမ်ၶႅင်ႇ ဝိပသၼႃႇၵမ်ႇမထၢၼ်းတြႃး ပေႃးၼႆၸိုင် ၼၼ်ႉမႃးလုပ်ႇတႃထႅင်ႈတၢင်းၼွၵ်ႈမၼ်းယဝ်ႉ ဝႃႈၵမ်းၼၼ်ႉ။ ၵမ်းၼၼ်ႉ ၼၼ်ႉပဵၼ်ဢီႈသင်လႃႇ ပေႃးၼႆ ပဵၼ်ပတိပတိသႃႇသၼႃႇ ၽြႃးပဵၼ်ၸဝ်ႈၼၼ်ႉ ပဵၼ်လွင်ႈၵျၢင်ႉၵမ်ဢၼ်ၼၼ်ႉၼႆႉ တႄႇႁူဝ်ပိုၼ်းဢွၼ်တၢင်းၼႆႉ သီႇလ သမႃႇထိ ပိၺ်ႇၺႃႇ ၸင်ႇဝႃႈၼႆ မႃးပဵၼ်သိၵ်ႉၶႃႇသၢမ်ပႃး ဢၼ်ၵျၢင်ႉမႃးၵၢင်ႇတႄႉၼၼ်ႉယဝ်ႉ။ ၵမ်ႇမသၵ်ႉၵတႃႇၵၢမ်ႇၼႆႉ ပဵၼ်သီႇလၼၼ်ႉယဝ်ႉ။ ပေႃးမႃးၶဝ်ႈ တီႈၼႂ်းမၵ်ႉၵၢမ်ႇၵၢမ်ႇသၢမ်ယိူင်ႈ သီႇလ သမႃႇထိ ပိၺ်ႇၺႃႇ ပေႃးၼႆၸိုင် ၵမ်းၼႆႉ မႃးပဵၼ်ၵႃႇယၵၢမ်ႇသၢမ်ပႃး ဝၸီႇၵၢမ်ႇသီႇပႃး မၼေႃးၵၢမ်ႇသၢမ်ပႃးၼၼ်ႉ မႃးပဵၼ်ဢၼ်ၼၼ်ႉၵူၺ်းၼင်ႇၵဝ်ႇ။ ပဵၼ်ယဝ်ႉမၵ်ႉၵၢမ်ႇၵၢမ်ႇ ဢၼ်ဢွၼ်ၵၼ်လွတ်ႈၵေႃႈ ထမ်ႇမၸၵ်ႉၵျႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပေႃး သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတေႃး သမ်ႇမႃႇဢႃႇၸီႇဝေႃး သမ်ႇမႃႇဝႃႇယႃႇမေႃး သမ်ႇမႃႇသတိ သမ်ႇမႃႇသမႃႇထိ ဢၼ်ဝႃႈၼၼ်ႉ ဢၼ်ဢၽွႆႉထမ်ႇမၸၵ်ႉၵျႃႇၶဝ်လွတ်ႈလူင်ၼၼ်ႉ ပဵၼ်မၵ်ႉၵၢင်ႇပႅတ်ႇပႃးၼၼ်ႉယဝ်ႉ။ ၼႂ်းမၵ်ႉၵၢင်ႇပႅတ်ႇပႃးၼၼ်ႉ ပေႃးမႃးႁပ်ႉႁဵတ်းသၢမ်တွၼ်ႈသေ ပေႃးၼႆၸိုင် ၵေႃႈဝႆႉတီႈပၢႆမၼ်းပုၼ်ႉယဝ်ႉ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ပဵၼ်ဢထိပိၺ်ႇၺႃႇ။ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝၼႆႉ ပဵၼ်ဢထိသီႇလ။ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိၼၼ်ႉ ဢထိၸိတ်ႉတ။ တွင်ႈဢထိသီႇလ ဢထိၸိတ်ႉတ ဢထိပိၺ်ႇၺႃႇ မီးဝႆႉသၢမ်ယိူင်ႈၸိူင်ႉၼၼ်ယဝ်ႉ။ ဢၼ်ဝိၼႄးတေႃႇ ဢၼ်ၽြႃးပဵၼ်ၸဝ်ႈ ပိင်းၺၢပ်ႈဝႆႉယဝ်ႉ ဢၼ်ဝႃႈၼၼ်ႉ ပေႃးမႃးၵျၢင်ႉၵမ်ၶဝ်ႈၼႂ်းမၵ်ႉၵၢင်ႇၵၢမ်ႇမႃး ပေႃးၼႆ ယိင်ႈမႃးလႆႈဢၼ်လႂ် ၸွင်ႇတၵႃႇၶဝ် ပႃႈမေႃဝႆႈၽြႃးႁိုဝ်၊ တၵႃႇပႃးၼၵႃႇ သြႃႇထုၼ်းသူၺ်ႇ ၸွင်ႇပႃႈမေႃဝႆႈၽြႃး၊ မေႃဝႆႈၼေႃႈ။ ၼႆႉ မေႃဝႆႈၽြႃးဢေႃႈ၊ ႁဵတ်းႁိုဝ်ဝႆႈၽြႃးၼၼ်ႉ။ ဢေႃႈ ၼႆႉ ဢဝ်ၸႂ်ယုမ်ႇယမ်တီႈၽြႃးပဵၼ်ၸဝ်ႈ ဢဝ်ဢမႃႇသတိယုၵ်ႉမိုဝ်းဝႃႈ မေႃတႄႉၸၢႆး ၸၢႆးမေႃတႄႉ။ ဢမႃႇသတိၼႆႉယဝ်ႉ ပဵၼ်ဢမႃႇသတိ ႁႂ်ႈဢဝ်ဢမႃႇသတိၼႃႇ ၵူႈတီႈ ၵူႈတီႈၼႆႉ ၽြႃးပဵၼ်ၸဝ်ႈ ဢလူဝ်ႇတေႃႇမီး။ သတိင်ႇၸ ၽၢင် ၽိၵ်ႉၶဝေႇ သဝတေႇ ၵၼ်ႇတိ ဝတႃႇမိ ၽိၵ်ႉၶဝေႇ ငႃး ၸေႇတယႃႇၺႃႇတေႃႇ သတိင်ႇၸ သတိ တရားကိုလျှင် သဝတေႇ ၵၼ်ႇတိ အလုံးစုံသော ရဌာန၌ အလိုရှိသည်ဟူ၍ အဟံ သင်တို့ ဆရာ ငါ ဘုရားသည် ဝဒါမိ ဟောတော်မူ၏။ ၽြႃးပဵၼ်ၸဝ်ႈဝႃႈ လုၵ်ႈႁၵ်ႉတပႄးၶဝ်ဢိူၺ်း ၵူႈတီႈၵူႈလႅၼ်ၼၼ်ႉ ၵဝ်ၽြႃးလႆႈဢလူဝ်ႇမီးမႃႇသတိဢိူဝ်ႈ ၼႆႉ။ မေႃဝႆႈၽြႃးပဵၼ်ၸဝ်ႈဝႃႈ ႁဵတ်းႁိုဝ်လႃႇၼႆ ဢဝ်ၸႂ်ယုမ်ႇယမ်တီႈၽြႃးပဵၼ်ၸဝ်ႈ လီငၢမ်း ပေႃးမႃးၼင်ႈသႂ်ႇ မႃးၼင်ႈဢဝ်လီငၢမ်းယဝ်ႉ ပေႃးၼႆ ပေႃးဝႃႈတႄႉတႄႉ ၵူႈတီႈၵူႈလႅၼ်ၼၼ်ႉ ပၼ်ဢမႃႇသတိႁၢႆ ပေႃးၼႆ ၸိုင်ဝႃႈ ၸႃႉၶိုၼ်ႈၵျွင်းမႃး ပေႃးလႆႈယုမ်ႇယမ်တီႈၽြႃးၼႆ ယၢင်ႈလူင်းမႃး တွင်းၽႃႇတိၼ်လူင်းမႃး ဢဝ်မႃးၽႅဝ်ၸူးၽယႃးယဝ်ႉ ပေႃးၼႆ ၶိုၼ်းၼင်ႈယေႃႉလူင်းၵႂႃႇၼႆ တွင်းပဵၼ်ယေႃႉလူင်းၵႂႃႇၼၼ်ႉ ၼင်ႈယဝ်ႉ ၶီႈယဝ်ႉ တႄႉယဝ်ႉ ဢဝ်ၸႂ်ယုမ်ႇယမ်ၽြႃးပဵၼ်ၸဝ်ႈ ၵုင်ႇၸဝ်ႈၵဝ်ႈပိူင် ဢရႃႇမၸ ၽၵဝႃႇသုင် ဢၵုင်ႇလူင်တင်းမူတ်းတင်းသဵင်ႈ ၽြႃးပဵၼ်ၸဝ်ႈၼႆႉ မျၢတ်ႈလူၼ်ႉပူၼ်ႉၼႃႇ။ ဢဝ်ၸႂ်ယုမ်ႇယမ် ဢဝ်တႃတူၺ်းသေယဝ်ႉၼႆ ဢေႃႈ ယုၵ်ႉထုတေႃႇၶုၼ်ႁၢင်ႈသၢင်းၶု ဢုတိၵ်ႉသၸေႇတီႇ ႁၼ်ယဝ်ႉ။ ပေႃးႁၼ်ယဝ်ႉ ၶိုၼ်းၸိုမ်းတူၺ်းၼႂ်းတူဝ်ၸႂ်ႁဝ်းၶိုၼ်း ၶႂ်ႈဝႃႈယဝ်ႉ။ ၼႆႉ ၶႂ်ႈဝႃႈယဝ်ႉ ယုၵ်ႉယဝ်ႉ ယုၵ်ႉယဝ်ႉ ၼႆႉ ဢၼ်ယုၵ်ႉမိုဝ်းႁဝ်းၼႆႉ ဢၼ်ႁဝ်းယုၵ်ႉမိုဝ်းႁဝ်းၶိုၼ်ႈ ပဵၼ်ၵမ်း ပဵၼ်ၵမ်းၼၼ်ႉ ႁဝ်းႁူႉၸွမ်း ဢၼ်ၼၼ်ႉ ၺႃႇၼသမ်ႇပယုတ်ႉ။ ၺၢၼ်ႇၼႆႉ မႃးသဵင်ႈၸွမ်းၵႃႈတီႈယုၵ်ႉတီႈၼၢမ်ႇ ယုၵ်ႉယဝ်ႉ ငုၵ်းၵၼ်ယဝ်ႉ ၶီႈယဝ်ႉ ၶျႃႉလူင်းယဝ်ႉ ၵူမ်ႈယဝ်ႉ ၶီႈယဝ်ႉ ငွၵ်ႈၶိုၼ်ႈယဝ်ႉ တိူၵ်ႈယဝ်ႉ ယုၵ်ႉၶိုၼ်ႈယဝ်ႉ ၶီႈယဝ်ႉၼႆ ၼႆႉ ပႃးမႃးသတိၸွမ်း ၵူႈတီႈ ၵူႈတီႈ ပေႃးၼႆ ပဵၼ်ဢုတတိင်ႇၸ ၽၢမ်ႇ ၽိၵ်ႉၶဝေႇ တပထိၵ်ႉၵၼီႇ ဝႃႇၸႃႇမိ ဢၼ်ဝႃႈၼႆႉယဝ်ႉ။ ဢၼ်ယုၵ်ႉၼႆႉ ဢၼ်ယုၵ်ႉ ဢၼ်ယိုၼ်း ဢၼ်ၶီႈ ယိပ်း ဢၼ်ပွႆႇ ဢၼ်ၽႃႈၼႆႉ ပေႃးၵျၢင်ႉၸွမ်းၵၼ်ၼႆ ၵျၢင်ႉတိၵ်းတိၵ်း ၵျၢင်ႉတိၵ်းတိၵ်း ပေႃးၼႆၸိုင် မၼ်းဝႃႈၸိူင်ႉႁိုဝ် ၸိတ်ႉတေႇၼ ၼိယတေႇ လေႃးၵေႃး ၸိတ်ႉတေႇၼ ပရိၵတ်ႉသတိ ဢေႇၵထမ်ႇ တပေႇ ဢေႇၵထမ်ႇမတႃႇ တပေႇဝ ဝတမၼေႃး ဢၵူႇ ၶမ်ႈဝႃး ၸဝ်ႈသြႃႇတိတ်ႉတိသႃႇရၵေႃႈ ႁၢင်ႈယိုၼ်းလွတ်ႈဢဝ်ၵမ်းၼႆႉၼႃႇ။ ၸိတ်ႉတေၼ ၸိတ်ႉတိ လေႃးၵေႃး တတ်ႉတ လေႃးၵၵေႃး ၼိယတေႇ သွင် ၸိတ်ႉတေၼ ၸိတ်ႉတိ လေႃးၵေႃး တတ်ႉတ လေႃးၵၵေႃး ပရိၵတ်ႉသတိ သွင်ၼႆႉ ၸိတ်ႉတေၼ ၸိတ်ႉတရ ၸိၵုသူဝႃႇတေႃႇ ဢေႇၵထမ်ႇမတႃႇ တၶုတေႃႇ တြႃးဢီႈ တပေႇဝ ဢလူင်းသုင်တေႃႇ တြႃး ဢတုတိတႃႇယဵင်ႇ ဢၼ်ဝႃႈ ၵူႈဢသဵင်ႈတႃႇၸႂ် လႆႈဢၵုမေႇတေႃႇ တတိ။ ၸိတ်ႉတေၼ ၸႂ်ၼႆႉၸမ်ႉ လေႃးၵေႃး တီႈသတ်ႉတလေႃးၵၼၼ်ႉ ၼိယတေႇ မၼ်းသွင်ႇဢဝ်ၵႂႃႇဝႃႈ မၼ်းဢီးသူၼ်းဢဝ်ၵႂႃႇ မၼ်းၸၼ်ဢဝ်ၵႂႃႇ မၼ်းဢီးသူၼ်းဢဝ်ၵႂႃႇယဝ်ႉဝႃႈ။ ၸိတ်ႉတေၼ ၸႂ်ၼႆႉၸမ်ႉ လေႃးၵေႃး တီႈသတ်ႉတလေႃးၵၶဝ်ၼၼ်ႉ ပရိၵတ်ႉသတိ မၼ်းၸၼ်တိုတ်ႉၵႂႃႇယဝ်ႉဝႃႈ မၼ်းၸၼ်တိုတ်ႉၵႂႃႇယဝ်ႉ။ ၸိတ်ႉတရ ၸႂ်ၸႂ်ဝႃႈၼင်ႇၼႆၼႆလႄႈ ဢေႇၵထမ်ႇမတႃႇ ၸႂ်ဢၼ်လဵဝ်ဢၼ်ၼႆႉၵွႆး တပေႇဝ ၵူႈတီႈၵူႈလႅၼ် ၵူႈတၵ်းၵူႈတီႈ ဢမ်ႇၵိုတ်းဢမ်ႇၸၢၼ်ႇတၼ်းလႂ် ဢၼေႃးဢၵူႇ ဢသဵင်ႈတႄႉသႄႉ လႆႈၸပ်းၸွမ်းမၼ်းၵႂႃႇတိၵ်းတိၵ်းယဝ်ႉ။ တြႃးၼႆႉ ၼႄဝႆႉဝႃႈၸိူင်ႉၼႆ။ ပေႃးဝႃႈ တၵႃႇတၵႃႇမ ယိင်းၸၢႆးၶဝ် တင်းမူတ်းတင်းသဵင်ႈ ၶၢၼ်ႉၵျၢင်ႉမႁႃႇသတိပထၢၼ်ႇ ပေႃးၼႆၸိုင် လႆႈယိၼ်းၸိူင်ႉၼႆၵွႆးယဝ်ႉ။ လႆႈယိၼ်းၼႆႉ ၶဝ်ႈႁူၸိူင်ႉၼႆၵွႆးယဝ်ႉ။ ၵူဝ်တူၺ်းတူဝ်ထူပ်း ဢမ်ႇပႆႇၺႃး။ ပေႃးဝႃႈၵူဝ်တူၺ်း ပေႃးဝႃႈၵျၢင်ႉမႁႃႇသတိပထၢၼ်ႇ ပေႃးၼႆ တေလႆႈၵူဝ်တူၺ်းတူဝ်ထူပ်းၵမ်းလဵဝ်ယဝ်ႉ။ ႁၼ်ၵမ်းလဵဝ် ႁၼ်မိူၼ်ၸိူင်ႉမႃးတၢင်ႇၼႂ်းဢူၵ်းမိုဝ်းႁေတူၺ်းၼၼ်ႉ ၵမ်းလဵဝ်ဢႃႈ ထၢင်ႇထၢင်ႇသျႃးသျႃး။ ပေႃးမၼ်းၼင်ႈပႃႇၼသီႇတေႃႇၽြႃးပဵၼ်ၸဝ်ႈယဝ်ႉ ပေႃးၼႆ မၼ်းတူၺ်းၸႂ်ၼႃႇ တူၺ်းၸႂ်မၼ်း ၶႂ်ႈယုၵ်ႉယဝ်ႉၼႆႉ ၶႂ်ႈယုၵ်ႉယဝ်ႉ ဢၼ်ဝႃႈပဵၼ်ဢၵျွင်းတြႃးၼႆႉ ၸႂ်ၼႆႉၼႃႇ ၸိတ်ႉတေၼ ၸိတ်ႉတိ လေႃးၵေႃး တတ်ႉတ လေႃးၵၵေႃး သူၵေႃႈႁဝ်းႁႃးၵူႈၵေႃႉၼႆႉ ပဵၼ်သတ်ႉတလေႃးၵၼႆႉ ၼိယတေႇသွင်ႇဢေႇ မၼ်းယင်းယုၵ်ႉဢဝ်မိုဝ်းၶိုၼ်ႈမႃးၼႆႉ ယုၵ်ႉယဝ်ႉၼႆႉ မၼ်းယုၵ်ႉဢဝ်မိုဝ်းၶိုၼ်ႈမႃး ငူပ်ႉၵၼ်ဢဝ် ၶျႃႉလူင်းဢဝ် ၵူမ်ႈၶိုၼ်ႈၵူမ်ႈလူင်းၼႆႉ ပေႃးၼႆ ဢဝ်မႃးသတိဢၼ်ၸွမ်းၸွမ်းၼႆႉ ၼၼ်ႉသတိသမ်ႉၽၢတ်ႇယၢၼ်ယဝ်ႉ။ ပေႃးပဵၼ်ၼၼ် ပေႃးၼႆၸိုင် ႁူႉၸၵ်းၼႃႇမရူႇပ ပရိတ်ႉသေႇတၺၢၼ်ႇ ၵိုင်ႇတၢၼ်ႇလႆႈထူပ်းၺႃး သႃႇသၼႃႇၽြႃးပဵၼ်ၸဝ်ႈ တႄႉတႄႉဝႃႈဝႃႈယဝ်ႉဢႃႈ။ မိူၼ်ၸိူင်ႉတၵႃႇတၵႃႇမ ယိင်းၸၢႆးႁဝ်းၶဝ် လုၵ်ႉတီႈႁိူၼ်းမႃး တေႃႈလဵဝ်ၼႆႉ လုၵ်ႉတီႈႁိူၼ်းမႃးၼႆႉ ဢီႈသင်ဢဝ်မႃး ပေႃးၼႆၸိုင် တီႈတႄႉမၼ်း ၸႂ်ၼၼ်ႉဢီးသူၼ်းမႃး ၸႂ်ၼၼ်ႉၸၼ်မႃး ၵူၺ်းၼႃႇ ႁဝ်းဢမ်ႇႁူႉ။ ဢၼ်ဢမ်ႇႁူႉၼၼ်ႉ ပဵၼ်သင်လႃႇ ပေႃးၼႆၸိုင် ပဵၼ်ဢဝိၵ်ႉၸႃႇၼင်ႇၵဝ်ႇယဝ်ႉ။ ဢၼ်ဢမ်ႇႁူႉယုၵ်ႉၼၢမ်ႇတူဝ်ၸႂ်ပဵၼ်လူႉၼႆႉၵေႃႈ သမ်ႉပဵၼ်ဢၼိၵ်ႉၸႃႇၼင်ႇၵဝ်ႇ ဢၼိၵ်ႉၸႃႇ သမ်ႉပဵၼ်ဢဝိၵ်ႉၸႃႇၼင်ႇၵဝ်ႇယဝ်ႉ။ မိူဝ်ႈလႂ် ယၢင်ႈတူၺ်းတီႈယုၵ်ႉတီႈၼၢမ်ႇ လီငၢမ်းငၢမ်း ယၢမ်းၽွင်းပိတ်ႉၸုပၢၼ်ႇ ယၢမ်းၽွင်းပိတ်ႉၸုပၢၼ်ႇၼၼ်ႉ ပေႃးၼႆၸိုင် ပိတ်ႉၸုပၢၼ်ႇယၢမ်းၽွင်း ၸႅင်ႈၸႂ်တွင်းမႅၼ်ႈမိူဝ်ႈ လီၸႃႉဢမ်ႇတၼ်းပေႃႇ သတိလေႃႇဢဝ်ဝႆႉ ဢုပဵၵ်ႉၶႃႇတြႃး ပေႃႇပဵၼ်မႃးသိုဝ်ႈၼႃႈ ၼႆႉပဵၼ်ၸိူဝ်ႉၼိပ်ႉပၢၼ်ႇ တေႇဝၵၢၼ်ႇၵမ်းလဵဝ်ဢႃႈ။ ၼႆႉ ပိတ်ႉၸုပၢၼ်ႇယၢမ်းၽွင်းဝႃႈ ၶႂ်ႈယုၵ်ႉဢဝ် ယုၵ်ႉဢဝ် ယုၵ်ႉဢဝ် ငူပ်ႉၵၼ်ယဝ်ႉ ၶီႈယဝ်ႉ ၵူမ်ႈလူင်းယဝ်ႉ ၶျႃႉယဝ်ႉ ၵူမ်ႈယဝ်ႉ ၶုပ်ႉယဝ်ႉ ငွၵ်ႈၶိုၼ်ႈယဝ်ႉ တိူဝ်းယဝ်ႉၼႆ ဢၼ်ၸွမ်းၸွမ်း ၸွမ်းၸွမ်း ပိတ်ႉၸုပၢၼ်ႇယၢမ်းၽွင်းဢႃႈ တႅင်ႇၸႂ်တွင်းမႅၼ်ႈမိူဝ်ႈၼႃႇ ဢဝ်သတိၺၢၼ်ႇၼၼ်ႉ ပၵ်းသႂ်ႇၵၼ်ၼႃႇ ၸင်ႇဝႃႈ တႅင်ႇၸႂ်တွင်းမႅၼ်ႈမိူဝ်ႈဢႃႈ။ ယၢမ်းၽွင်းၼၼ်ႉ ယၢမ်းၽွင်းဢဝ်ၸႂ်တွင်းသႂ်ႇၵႃႈတီႈယုၵ်ႉၼၢမ်ႇၼၼ်ႉ ပေႃးၼႆၸိုင် လီၸႃႉဢမ်ႇတၼ်းပေႃႇ လီၵေႃႈဢမ်ႇတၼ်းပဵၼ်။ ဢမ်ႇလီၵေႃႈ ဢမ်ႇတၼ်းပဵၼ်။ တြႃးဢၼ်မၢတ်ႈၵျွင်းၼႆႉ ပဵၼ်ဢုပဵၵ်ႉၶႃႇတြႃးဝႆႉ။ ပေႃးၵျၢင်ႉၵႂႃႇ ဢုပဵၵ်ႉၶႃႇတြႃးၼၼ်ႉ ပေႃးၼႆၸိုင် ဝၼ်းလိုၼ်းမိူဝ်းၼႃႈမႃး တေလႆႈၸႂ်ဢုပဵၵ်ႉၶႃႇယဝ်ႉ၊ တေလႆႈၸႂ်ဢုပဵၵ်ႉၶႃႇ။ ပေႃးလႆႈၸႂ်ဢုပဵၵ်ႉၶႃႇ ပေႃးၼႆၸိုင် ဝၼ်းလိုၼ်းမိူဝ်းၼႃႈမႃး ၸႂ်ၵိရိယႃႇၸိူင်ႉရႁၢၼ်းတႃႇၶဝ်ၸဝ်ႈၼၼ်ႉ တေလႆႈယဝ်ႉ၊ တေလႆႈၸႂ်ၵိရိယႃႇၸိူင်ႉရႁၢၼ်းတႃႇၶဝ်ၸဝ်ႈၼၼ်ႉယဝ်ႉ။ တသိၵ်ႉတတေႇတ ဢိတ်းဢွၼ်ႇ ဢိတ်းဢွၼ်ႇၼိုင်ႈ တေယင်းလႆႈၸႂ်ဢုပဵၵ်ႉၶႃႇတြႃး ဝိပသၼႃႇတြႃး ဢၼ်ဝႃႈ ဢၼ်တူၺ်းၵျွင်းၼႆႉယဝ်ႉ။ ၶုပ်ႉၼိုင်ႈၵမ်း ယုၵ်ႉၼိုင်ႈၵမ်း ယိုၼ်းၼိုင်ႈၵမ်း ၵူမ်ႈၼိုင်ႈၵမ်း ငွၵ်ႈၼိုင်ႈၵမ်းၼႆႉ ဢုပဵၵ်ႉၶႃႇတြႃး ပေႃႇပဵၼ်မႃးသိုဝ်ႈၼႃႈ လီၸႃႉဢမ်ႇတၼ်းပေႃႇ သတိလေႃႇဢဝ်ဝႆႉဝႃႈ ၵႃႈတီႈၼၼ်ႈ သတိဢဝ်ၼႆႉ မၼ်းလေႃႇ သတိလေႃႇပႅတ်ႈ ၵွပ်ႈပိူဝ်ႈမီးသတိပႅတ်ႈယဝ်ႉ ဢၼ်ဢမ်ႇႁူႉၼၼ်ႉ ႁူႉသႂ်ႇၵႃႈၼၼ်ႉတႄႉသေ ဝႃႈၼႆၸိုင် မေႃးႁၵေႃႈဢမ်ႇမီး လေႃးၽၵေႃႈဢမ်ႇမီး တေႃးသၵေႃႈဢမ်ႇမီး သတိလေႃႇဢဝ်ဝႆႉပႅတ်ႈယဝ်ႉ။ ၼႆႉပဵၼ်ဢုပဵၵ်ႉၶႃႇတြႃး ပေႃႇပဵၼ်မႃးသိုဝ်ႈၼႃႈ ဝႃႈလီၵေႃႈဢမ်ႇၸႂ်ႈ ဢမ်ႇလီၵေႃႈဢမ်ႇၸႂ်ႈ ပဵၼ်ဢုပဵၵ်ႉၶႃႇတြႃးဝႆႉ။ ၼႆႉပဵၼ်ၸိူဝ်ႉၼိပ်ႉပၢၼ်ႇ တေဝႃႈၵၼ်ၵမ်းလဵဝ်ဢႃႈ။ ၼႆႉၸိူဝ်ႉၼိပ်ႉပၢၼ်ႇၼႆႉ ပေႃးမေႃဝႆႈၽြႃး ပေႃးၼႆ ၸိူဝ်ႉၼိပ်ႉပၢၼ်ႇၼႆႉ လႆႈၵႃႈလႂ် လႆႈ လႆႈတီႈတူဝ်ၸႂ်ႁဝ်း ႁဝ်းယုၵ်ႉမိုဝ်းႁဝ်းဝႆႈၼၼ်ႉၵမ်းလဵဝ်ယဝ်ႉ ၶႂ်ႈယုၵ်ႉယဝ်ႉ။ တေႁဵတ်းတၢင်းလီၼႆႉ ယႃႇပေလီဢၢႆၽႂ် ၵမ်ႈၽွင်ႈလီဢၢႆပိူၼ်ႈ ဢမ်ႇႁတ်းယုၵ်ႉမိုဝ်းဢႃႈ။ ၵူၼ်းႁူႉသင် ၶိုၼ်ႈၵႆၵေးယေး သႄႉသွမ်း သင်မုၵ်ႉသုၵ်ႉၶျႃႉ ႁဝ်းတၢၼ်ႇၵႃႈႁိုဝ် မႃးသုၵ်ႉၶျႃႉ ဢမ်ႇပဵၼ်သင်။ ႁဝ်းမီးႁဵတ်းၵၢၼ်တၢင်းလီၼႆလႄႈ သမ်ႉၵျၢမ်ႇဢဝ်ၵၢၼ်တၢင်းလီႁဝ်းၸဝ်ႈၵဝ်ႇသုမ်းၼႆလႄႈ ဢမ်ႇလီပၼ်ၼင်ႇသုမ်းမီးပွၵ်ႈ။ ပေႃးႁဝ်းၶႂ်ႈမႃး ဢမ်ႇၶႂ်ႈႁဵတ်းၸိူင်ႉၼၼ် ပေႃးၼႆ ပေႃးမႃးၼင်ႈ ပေႃးၼႆ ဢဝ်မိုဝ်းႁဝ်းမႃးၸူးၸူးၵၼ်ပၼ်ၼႃႇ ဢဝ်မႃးယဝ်ႉ ၶီႈယဝ်ႉ ဢဝ်မႃးယဝ်ႉ ၶီႈယဝ်ႉၼႆ မိုဝ်းသွင်ၶွၼ်မႃးငူပ်ႉၵၼ်ပၼ်ၼႃႇၼႆ ယုၵ်ႉဢဝ်ၼႆ ယုၵ်ႉၶွမ်းၵၼ်ၵမ်းလဵဝ်သွင်ဢၼ် ႁဵတ်းႁိုဝ်လႃႇ ယုၵ်ႉၶွမ်းၵၼ်ၼၼ်ႉ ပဵၼ်သင်ၼႆ ပေႃးယုၵ်ႉ ၵမ်းၶွၼ်ၶွၼ် ပဵၼ်သင်လႃႇၼႆ ဢႃႇယုၼိုင်ႈၵမ်း ၸႂ်တွင်းၵမ်းဝႆႉ။ ပေႃးဢႃႇယုၼိုင်ႈၵမ်းဝႃႈ ၸႂ်တွင်းၵမ်းၼၼ်ႉ မၼ်းၸွင်ႇမႅၼ်ႈပိတ်ႉၸုပၢၼ်ႇၼၼ်ႉယဝ်ႉ။ ဢႃႇယုၼိုင်ႈ ပေႃးယုၵ်ႉသွင်ၶွၼ်မႃးၼႆ ပဵၼ်ဢႃႇယုသွင်ၵမ်းဝႆႉ။ ၼင်ႇႁိုဝ်မၼ်းပဵၼ်ၶႅမ်ႉလႅပ်ႈၼႆလႄႈ သြႃႇလူင်ၶဝ်ၸဝ်ႈ ပိူၼ်ႈႁဵတ်းမႃးၸိူင်ႉၼၼ်ၼႆလႄႈ ၸွမ်းၵွႆး။ ပေႃးၼႆ ယုၵ်ႉသွင်ၶွၼ်ၼၼ်ႉ ဢမ်ႇလီၶႃႈၼႆ ႁဵတ်းမႃးၸိူင်ႉမိူဝ်ႈၵွၼ်ႇလူး။ ၵူၺ်းၼႃႇ တီႈၼႂ်းၽွင်းပိတ်ႉၸုပၢၼ်ႇၼၼ်ႉ ဢႃႇယုမၼ်းတိုၼ်းၼႆ လွႆးၵိလေႇသႃႇ ၶဝ်ႈလႆႈယူႇၼႂ်းၵႃႈၼၼ်ႉၼိုင်ႈၵူၺ်းယဝ်ႉ ၼႆ။ တႄႇဝႃႈ ၼႆၵမ်းၼႆႉ ၽူႈယၢဝ်း လွင်ႈယုၵ်ႉမိုဝ်းဝႆႈၼႆႉ လွင်ႈယုၵ်ႉမိုဝ်းဝႆႈ ဢၼ်ၽြႃးပဵၼ်ၸဝ်ႈဝႃႈ တုၸရိူၵ်ႈ 10 ပႃး သုၸရိူၵ်ႈ 10 ပႃးၼႃႇ။ တုၸရိူၵ်ႈ 10 ပႃးၼႆႉ တေလႆႈပႄႇ၊ သုၸရိူၵ်ႈ 10 ပႃးၼႆႉ တေလႆႈၵျၢင်ႉၵမ်ဝႃႈၼႆ။ ယင်းမီးမုၼ်ၸဝ်ႈ ရႁၢၼ်းပႃးဝၢင်းႁဝ်း ၶႃႈတေပႄႇၵျၢင်ႉသုၸရိူၵ်ႈ ၶႃႈတေၵျၢင်ႉသုၸရိူၵ်ႈ ဝၼ်းသၢမ်ပွၵ်ႈ သၢမ်ပွၵ်ႈလႄႈၶႃႈၼႆ ႁဝ်းၵေႃႈဢမ်ႇသပ်းသေ တွင်ႈထၢမ်ၸွမ်းမၼ်းၸဝ်ႈၼႃႇ။ ၶႃႈတေၵျၢင်ႉသုၸရိူၵ်ႈ ဝၼ်းသၢမ်ပွၵ်ႈ သၢမ်ပွၵ်ႈၶႃႈၼႆ ႁဝ်းဝႃႈၸိူင်ႉႁိုဝ်ၼႆ မိူဝ်ႈလႂ်သေဢမ်ႇဝႃႈ တေၵျၢင်ႉသေသေ သုၸရိူၵ်ႈ ပေႃးၵျၢင်ႉတုၸရိူၵ်ႈၵေႃႈ ပဵၼ်သုၸရိူၵ်ႈယဝ်ႉ။ မၼ်းဢမ်ႇၸႂ်ႈသုၸရိူၵ်ႈ မၼ်းလႆႈၵျၢင်ႉပွႆးတီႈၼိုင်ႈၸႂ်။ ပေႃးၵျၢင်ႉတုၸရိူၵ်ႈ ပေႃးၼႆၵေႃႈ ပဵၼ်သုၸရိူၵ်ႈမႃးယဝ်ႉ။ ပေႃးပႄႇတုၸရိူၵ်ႈၵေႃႈ ပဵၼ်သုၸရိူၵ်ႈယဝ်ႉ လႆႈဝႃႈၼႆ။ ၵွႆးဢၶိင်ႇယၢမ်းမၼ်းမီးလႄႈ ဢမ်ႇလႆႈသပ်းလႅင်းၼႄမၼ်းၸဝ်ႈၼႃႇ။ မီးၸဝ်ႈရႁၢၼ်းပႃး မီးၼႂ်းပၢင်ပွႆးႁဝ်းၼႆႉၵေႃႈ ၵမ်းၼႆႉ သပ်းလႅင်းၼႄဢိတ်းဢွၼ်ႇ မၵ်ႉၵင်ႇပႅတ်ႇပႃးၼၼ်ႉ သမ္မာတိတ်ႉထိ သမ္မာသင်ႇၵပ်ႉပေႃး ၼႆႉပဵၼ် ဢထိပိၺ်ႇၺႃႇၼႆႉတႄႉ သီလသမႃႇထိပိၺ်ႇၺႃႇ ပဵၼ်ပိၺ်ႇၺႃႇဝႆႉ။ သမ္မာဝႃႇၸႃႇ သမ္မာၵမ်ႇမၼ်ႇတေႃး သမ္မာဢႃႇၸီႇဝေႃး ၶဝ်သၢမ်ဢၼ်ၼႆႉပဵၼ်သီလ။ မိူဝ်ႈၵႆႈ ဢၼ်တၵႃႇတၵႃႇမ ယိင်းၸၢႆးႁဝ်းၶဝ် ဢမ ၽၼ်ႇတေႇ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ ၼၼ်ႉ ၵမ်ႇမသၵတႃႇၵၢမ်ႇ ပဵၼ်ၵၢမ်ႇဢွၼ်တၢင်းမၼ်းယဝ်ႉ။ သီလၼႆႉ ၶၢမ်ႇဝႆႉယဝ်ႉ ပဵၼ်ဢၶိုင်ႇၵိုမ်းလူင်မၼ်းယဝ်ႉ။ ၵမ်းၼႆႉ ပေႃးမီးၼၼ်ႉယဝ်ႉ ၸင်ႇမႃးၵျၢင်ႉဢဝ်သတိသမႃႇထိ ၵမ်းၼႆႉ ဢဝ်ဢမႃႇသတိတြႃး ၵျၢင်ႉမႁႃႇသတိပထၢၼ်ႇတြႃး ပေႃးၼႆၸိုင် ၶႂ်ႈယုၵ်ႉမိုဝ်းဝႆႉယဝ်ႉ ယုၵ်ႉယဝ်ႉ ယုၵ်ႉယဝ်ႉ ၼၼ်ႉၼႆသင် ပေႃးၼႆၸိုင် ၼႆႉပဵၼ်ၵႃႇယၵမ်ႇဢႃႈ ၼႆႉ ဢၼ်ႁဝ်းဝႃႈ ဢမ်ႇဢွၵ်ႇသဵင်ႁေတႃႉၼႆၵေႃႈ ဝႃႈၼႂ်းသူပ်းၵေႃႉၼၼ်ႉၼႆႉ ပဵၼ်သမ္မာဝႃႇၸႃႇယဝ်ႉ ဝႃႈသမ္မာဝႃႇၸႃႇယဝ်ႉ။ ဢၼ်ႁဵတ်းၵၢၼ်မၢတ်ႈၵၢၼ်ၵျွင်းယုၵ်ႉၼၼ်ႉ ပဵၼ်သမ္မာၵမ်ႇမၼ်ႇတယဝ်ႉ။ ဢၼ်ယေႃးၼိသေႃးမၼသိၵႃႇရ သၢင်ႈၸႂ်ၸွမ်း မႅၼ်ႈမၢၼ်ႇမႅၼ်ႈမႅၼ်ႈၼၼ်ႉ တမ်ႇမႃႇဢႃႇၸီႇဝယဝ်ႉ။ လွင်ႈလဵင်ႉဢသၢၵ်ႈၼႆႉတႄႉ ကပ်ႉပရိႁႃႇရေႃး ကပ်ႉပရိၽတ်ႉတေႃး မၼေႃး တိၼ်ႇၸီႇ ဝိၺႃႇၼီႇ ၽိၵ်ႉၶု ဢႃႇႁႃႇယ ဢၼ်ဢဝ်သႂ်ႇၸႂ်သႂ်ႇၶေႃးၼႆႉၵေႃႈ လဵင်ႉဢသၢၵ်ႈၵဝ်။ ၼႆႉတႄႉၵေႃႈ သပ်းယွႆႈၵႂၢင်ႈၼႃႇ ယၢဝ်းၼႃႇၼေႃႈ။ ၼႆႉၶဝ်ဝႃႈၼႆ လွင်ႈၵျၢင်ႉ မိူဝ်ႈဝႆႈၽြႃးပဵၼ်ၸဝ်ႈ ၸွင်ႇမေႃဝႆႈ ဢၼ်ဝႃႈၼႆႉ ၼႆႉပဵၼ်မေႃဝႆႈယဝ်ႉဢႃႈ။ ဢမၢတ်ႈသတိၼႆႉ ႁဝ်းၵိုၵ်းၸွမ်း ၵိုၵ်းၸွမ်းၼႆႉ ဝႃႈၼႆ ႁဝ်းမေႃဝႆႈၽြႃးပဵၼ်ၸဝ်ႈယဝ်ႉ။ ယဝ်ႉၵမ်းၼႆႉ ပေႃးပဵၼ်လွင်ႈၵျၢင်ႉ ဢၼ်ဝႃႈ ပႄႇတုၸရိူၵ်ႈ မိူဝ်ႈၵႆႈၼၼ်ႉၼႃႇ ၵႃႈၼႆႉၼႆႉၵေႃႈ တုၸရိူၵ်ႈ ဢမ်ႇတၼ်းပဵၼ်။ ဢၼ်ႁဝ်းဝႃႈ ယုၵ်ႉယဝ်ႉ ယုၵ်ႉၵႃႈၼႆႉ ဢၼ်ၵျၢင်ႉမႃး သတိပထၢၼ်ႇၼၼ်ႉ ၵႂႃႇၸုၵ်းၼင်ႈၼွၼ်း ဢိရိယႃႇပုတ်ႉ ဢိရိယႃႇပုတ်ႉလူင် ၸိူဝ်းၼၼ်ႉ ဢဝ်မႃး သတိတြႃး တွင်းၸွမ်းၼၼ်ႉ ၵႃႇယၵမ်ႇမပႅတ်ႈသၢမ်ပႃးၵေႃႈ ဢမ်ႇပဵၼ်၊ ဝၸီႇၵမ်ႇမပႅတ်ႈသီႇပႃးၵေႃႈ ဢမ်ႇပဵၼ်၊ မၼေႃးၵမ်ႇမပႅတ်ႈသၢမ်ပႃးၵေႃႈ ဢမ်ႇပဵၼ်။ တုၸရိူၵ်ႈ 10 ပႃးၼႆႉ တုၸရိူၵ်ႈ 10 ပႃးၼႆႉ ၵၢင်းယၢၼ်မူတ်းမူတ်းယဝ်ႉ။ ပေႃးတုၸရိူၵ်ႈ 10 ပႃး ၵၢင်းယၢၼ်မႃး ပဵၼ်သုၸရိူၵ်ႈ ပဵၼ်မႃးၼႂ်းမၢၵ်ႇႁူဝ်ၸႂ် ထဝ်ႈမၢၵ်ႇႁူဝ်ၸႂ်မၼ်းၼၼ်ႉယဝ်ႉ။ ဢၼ်မၢၵ်ႇႁူဝ်ၸႂ် ထဝ်ႈႁူဝ်ၸႂ်မၼ်းၼၼ်ႉ ပဵၼ်မႃးသုၸရိူၵ်ႈ 10 ပႃးၼၼ်ႉ ပေႃးၼႆၸိုင် ပဵၼ်သဵၼ်ႈတၢင်းသိုဝ်ႈၵႂႃႇ ဢုၸုပတိပၼ်ႇၼေႃး မႃး ပဵၼ်သဵၼ်ႈတၢင်းသိုဝ်ႈ ဢၼ်ၵျၢင်ႉသိုဝ်ႈသိုဝ်ႈ ဢၼ်ဝႃႈၼၼ်ႉ ၵျၢင်ႉသိုဝ်ႈသိုဝ်ႈၵႂႃႇၵႃႈတီႈၼၼ်ႈ ဢမ်ႇမိပ်ႇဢမ်ႇၽိတ်းဢမ်ႇၽူၼ်ယဝ်ႉ ၵႂႃႇသိုဝ်ႈသိုဝ်ႈၼၼ်ႉယဝ်ႉယဝ်ႉ။ ယဝ်ႉၵမ်းၼႆႉ ပေႃးတေဝႃႈ ၸၵ်းသၵ်းယွႆႈဢဝ်ၼႂ်းတုၸရိူၵ်ႈ 10 ပႃး ပေႃးၼႆၸိုင် ၼႆႉ ဢၼ်ႁဝ်း ၵျၢင်ႉဢဝ်ဢမၢတ်ႈသတိတြႃး ၸွမ်းၼၼ်ႉမႃးၼႆ ပႃႇၼႃႇတိပၢတ်ႈ ဢတိၼ်ႇၼႃႇ ၵႃႇမေႇသု ၼႆႉပဵၼ်ၵႃႇယၵမ်ႇသၢမ်ပႃး။ ၼႂ်းၵႃႇယၵမ်ႇသၢမ်ပႃးၼၼ်ႉၵေႃႈ ဢမ်ႇတၼ်းမႃးပဵၼ်သေဢိတ်း သေဢိတ်းသေဢွတ်းၵေႃႈ မႃးပဵၼ်သေဢိတ်း။ ယၢမ်းလဵဝ် ထမ်ႇမတေႃးၼ ပုၵ်ႉၵူဝ်ႇ တင်းမူတ်းတင်းသဵင်ႈ ပရိသတ်ႈႁဝ်းၶဝ် လဵၵ်ႉယႂ်ႇၼုမ်ႇ ၽႂ်ၸဝ်ႈၶႃႈ ယိင်းၸၢႆး လုၵ်ႈယိင်းလုၵ်ႈၸၢႆးၶဝ် ၶဝ်တင်းမူတ်းတင်းသဵင်ႈ တြႃးၼႃႇတၸု ယၵ်ႉၶုတႃႇၼိ ဢိတၢင်ႇ ယၢမ်းတေႃႈလဵဝ် ဢွၼ်မႃးထွမ်ႇတြႃးၼႆႉ ဢဝ်ၸႂ်ဢၼ်ၸိင်ႉၸိင်ႉႁေ မၢၼ်ႇဝႃႈ ၸူးၸူးၸႂ်ႉၸႂ်ႉ ႁဝ်းဝႃႈ ပၵ်းၸိင်ႉၼိမ်ၼိမ် ပၵ်းၸိင်ႉၼိမ်ၼိမ်ႁေ ထွမ်ႇၼေႃႈ။ ယၢမ်းတၵႃႇတၵႃႇမႃး ယိင်းၸၢႆးၶဝ် ဢဝ်ၸႂ်ပၵ်းၸိင်ႉၼိမ်ၼိမ်ႁေ ထွမ်ႇၼႆ ပေႃးၼႆၸိုင် တုၸရိူၵ်ႈ 10 ပႃးၼၼ်ႉၵၢင် ၵႃႇယၵမ်ႇမပႅတ်ႈ ၽႂ်ဢမ်ႇပဵၼ်ႁေၵေႃႈ ပႃႇၼႃႇတိပၢတ်ႈၵေႃႈဢမ်ႇပဵၼ်၊ ဢတိၼ်ႇၼႃႇၼႆၵေႃႈဢမ်ႇပဵၼ်၊ ဢမ်ႇပဵၼ် မၼ်းဢမ်ႇၵူဝ်ၵၼ်ၼႆ။ ၵႃႇမေႇသုၼႆၵေႃႈဢမ်ႇပဵၼ်။ ယဝ်ႉ ၼႂ်းၶဝ် ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇၼႆႉ ၸႂ်ပဵၼ်ဢွၼ်တၢင်း ႁဝ်းဝႃႈမိူဝ်ႈၵႆႈၼေႃႈ၊ ၸႂ်ၵႂႃႇဢွၼ်တၢင်းလွၼ်ႉလွၼ်ႉ ဢၼ်ဝႃႈ သိၵ်ႉတီႇၼ မိယတိ လေႃးၵေႃး သိၵ်ႉတီႇၼ ပရိၵတ်ႉသတိ မိူဝ်ႈၵႆႈၼၼ်ႉၼႃႇ ၼၼ်ႉၼႃႇ။ ယၢမ်းပေႃးဢဝ်သတိႁဝ်း ၸူးၸႂ်ႁေ ပၵ်းသႂ်ႇႁေ ႁဵတ်းပေႃးၼႆၸိုင် မၼေႃးၵမ်ႇၼႆႉ ဢမ်ႇပဵၼ်ၼႃႇ တီႈၼၼ်ႈၼႆႉ။ ပေႃးဢဝ်ၵႃႇယၵမ်ႇသၢမ်ပႃးၼိုင်ႈ ပႃႇၼႃႇတိပႃႇတ ဢတိၼ်ႇၼႃႇ ၵႃႇမေႇသုၼႆႉ ၵၢင်ယၢၼ်လီလီငၢမ်းငၢမ်းယဝ်ႉယဝ်ႉ။ ၵႃႈတီႈၼႆႈၼႆႉ ပေႃးဢဝ်မႃးသတိတြႃးႁေ တွင်းထွမ်ႇတြႃးႁေလႄႈသင် ၵျၢင်ႉဝႆႈၽြႃးပဵၼ်ၸဝ်ႈ ၸိူင်ႉဝႃႈမၼ်းၵေႃႈလႄႈသင် ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ သၢမ်ယိူင်ႈၼႆႉ ပျေႉၸုမ်ႇတဵမ်ထူၼ်ႈမူတ်းၼေႃႈ။ ၼႆႉ ဝၸီႇၵမ်ႇသီႇပႃးၼႃႇ မုသႃႇဝႃႇတႃႇ လွင်ႈပႅတ်ႉလႅၼ်ပိူၼ်ႈလႄႈသင် ၽလုၵ်ႉသဝႃႇတႃႇ လၢတ်ႈၵႂၢမ်းႁတ်းၵႂၢမ်းၵျၢမ်း ၽႃႉၽႃႇလိၼ်ၼိုင် သိူဝ်ၶူပ်းငူးတွတ်ႇ ဢၼ်ဝႃႈ ဢဝႃႇၸဝႃႈလၢႆလႄႈ လႃႇပေႃးထိုင် ပေႃးထိုင်လႅၼ်ၼႆၵေႃႈ ဢမ်ႇဢွၵ်ႇသူပ်းႁေဢိတ်း။ ဝႆႉၸႂ်ၸိင်ႉၸိင်ႉႁေထွမ်ႇ ပေႃးၼႆၸိုင် ဢမ်ႇဢွၵ်ႇ ၸႂ်ဢမ်ႇပဵၼ် ၸႂ်ဢမ်ႇပဵၼ် ၸႂ်ၵေႃႈဢမ်ႇသေႃႇသူၼ်းတႄႉလႆႈ။ ၼႆႉ ၽူႈပိတုၼဝႃႇတႃႇ ၵေႃႈၵေႃႈၶျေႃးလဝ်ႇၶျေႃးဝၼ်းၵၼ်ၼႃႇ ပေႃးပိူၼ်ႈႁပ်ႉၵၼ် ပေႃးၸင်းၵၼ်ၸိူင်ႉၼႆၵေႃႈလႄႈသင် ပိူၼ်ႈပေႃးလုၵ်ႉပေႃးသုမ်းၸိူင်ႉၼႆ ၸႂ်ၵေႃႈၵေႃႈၶျေႃးလဝ်ႇၸိူင်ႉၼၼ် ၵေႃႈဢမ်ႇပဵၼ်။ ၸႂ်ၽိတ်ႉသႃႇ ပိသုၼဝႃႇတႃႇၵေႃႈဢမ်ႇပဵၼ်။ သမ်ႇပပရႃႇပဝႃႇတႃႇ လၢတ်ႈလဵၼ်ႈလၢတ်ႈလေႃႈ ႁဵတ်းၸိူင်ႉၵူၼ်း လၢတ်ႈပျၢၵ်ႈလၢတ်ႈၶုၼ်း ၶုၼ်ႉၶုၼ်ႉၶိုင်ၶိုင် ၸိူင်ႉၼင်ႇ ၶဝ်ဝႃႈ တၢင်ႇၸိူဝ်ႉတၢင်ႇဢၼ်ၼၼ်ႉၼႃႇ တၢင်ႇၸိူဝ်ႉတၢင်ႇဢၼ် လၢတ်ႈၶုၼ်ႉလၢတ်ႈပျၢၵ်ႈလၢတ်ႈၶျေႃႇ ၶုၼ်ႉၶုၼ်ႉၶိုင်ၶိုင် ပွင်ႇလွင်ႈပွင်ႇတႃ ၸိူင်ႉၼၼ်ၼႆႉၵေႃႈ ဢမ်ႇပဵၼ်။ ၼႆႉၼႂ်းဝၸီႇၵမ်ႇသီႇပႃးၼႆႉၵေႃႈ ဢမ်ႇပဵၼ်။ ၼႆႉ ၽြႃးပဵၼ်ၸဝ်ႈဝႃႈ တႄႇဢဝ်မိုဝ်း မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ ၼႆဢမ်ႇၸႂ်ႈၼႄႇ။ မုသႃႇဝႃႇတႃႇ ဝႃႈၼၼ် ပေႃးမႃးဢဝ်တီႈၵႂၢင်ႈထႅင်ႈမႃးထႅင်ႈၵေႃႈလႄႈ ၼိသႃႇၵီႇတႃႇ ဝတိတႃႇ ဝိသုၵတသၼႃႇ မႃႇလႃႇၵၼ်ႇထဝိလေႇပၼထႃႇရၼမၼ်ႇတၼဝိၽူႇသၼထႃႇၼႃႇ ၼႆႉ ၼၼ်ႉမၼ်းၵႂၢင်ႈမႃးထႅင်ႈၼၼ်ႉၼႃႇ။ လွင်ႈၵႃႈ လွင်ႈႁဵတ်းၵႂၢမ်း လွင်ႈႁႆႇ လွင်ႈတိုၵ်ႉ လွင်ႈတူၺ်း လွင်ႈထွမ်ႇမၼ်းၵေႃႈ မႃးမူၼ်းမၢၼ်ႇသေလႄႈ လုၵ်ႉထႅင်ႈတၢင်းၼွၵ်ႈၼၼ်ႉၼႃႇ။ ဢၼ်ႁူဝ်ၶိူင်ႈၵိုမ်းမၼ်းၼႆႉ တေပဵၼ်မုသႃႇဝႃႇတ ပဵၼ်ဝႃႇမႃႇၼၼ်ႉ ယဝၸီႇၵမ်ႇ မုသႃႇဝႃႇတ ၽရုသဝႃႇတ ပိတုၼဝႃႇတ သမ်ႇပပရႃႇပဝႃႇတ လၢတ်ႈၽႄႉလၢတ်ႈၽူတ်ႇ လၢတ်ႈၶိူဝ်းၽူဝ်ၶိူဝ်းမေး ၶိူဝ်းၸၢင်ႉၶိူဝ်းဝၢင်း ဢမျိုးမျိုး ၸိူဝ်းၼၼ်ႉ ဢမ်ႇဝႃႈပၢႆႈဝိတ်ႉ ၼႄႇ ဢၼ်တၵႃႇတၵႃႇမ တြႃးၼႃႇ ပရိသတ်ႈၶဝ် ၸိင်ႉၸိင်ႉၸႂ်ၼႆႉ ထွမ်ႇၼႆႉ ပေႃးၼႆ ၸွင်ႇပဵၼ် ၸွင်ႇလႆႈပဵၼ်ၼႆႉ ဢမ်ႇလႆႈပဵၼ်ဢိတ်းၼေႃႈ။ ၼႂ်းတူႉၸရိူၵ်ႈၸဵတ်းပိူင်ၼႆႉ တူႉၸရိူၵ်ႈၸဵတ်းပိူင်ၼႆႉ ၵႆႉထွမ်ႇလႄႈတႄႉ ၵႆႉမႃးထွမ်ႇလႄႈ ၵႆႉၵျၢင်ႉလႄႈ မႁႃႇသတိပထၢၼ်ႇတႄႉ ၵႆႉဢွၼ်ၵၼ်ၵျၢင်ႉၵၼ်လႄႈ ဢၼ်ႁဝ်းသြႃႇၼႄပၼ် မုၼ်ၸၢင်းၶဝ်ၼႄပၼ်ယူႇၼၼ်ႉ ယၢင်ႇႁဝ်းမီးဢၵျူဝ်းပုၼ်ႈပႃႈႁၢင်ႈတူဝ်ၸဝ်ႈၵဝ်ႇ ပဵၼ်ဢၼ်ၽြႃးပဵၼ်ၸဝ်ႈဝႃႈဝႆႉ တိၼ်တိၼ်သင်ႇသွၼ် သုင်းမႃႉသူမိူဝ်းၼႃႈ ဢၼ်ဝႃႈၼၼ်ႉ ပဵၼ်ၽြႃးပဵၼ်ၸဝ်ႈသင်ႇသွၼ်ၼႆယဝ်ႉ။ ၼႆႉပဵၼ်သီႇလ ဢၼ်ၽြႃးပဵၼ်ၸဝ်ႈဝႃႈ ဝိၼီႇတေႃႇပိင်ႇၺႃႇယဝ်ႉယဝ်ႉ ဢၼ်ဝႃႈၼၼ်ႉ ပဵၼ်ၼႆယဝ်ႉ။ တူႉၸရိူၵ်ႈၼႆႉ ပဵၼ်မႃးၸဵတ်းပႃးယဝ်ႉၼေႃႈ။ ၸွင်ႇႁူႉ တူႉၸရိူၵ်ႈၸဵတ်းပႃး ၵႃႇယၵမ်ႇသၢမ်ပႃး ဝၸီႇၵမ်ႇသီႇပႃးၼႃႇ။ ယၢမ်းတွင်း တြႃးၼႃႇ ပရိသတ်ႈၶဝ် ထွမ်ႇၸႃႉတေႃႈလဵဝ်ၼႆႉ တူႉၸရိူၵ်ႈၸဵတ်းပႃးၼႆႉ ၵၢင်ႈယၢၼ်လီၼႃႇယဝ်ႉဢႃႈ။ ယၢင်ႇၼႆ ဢွင်ႇၵႃးၽႂ်ပဵၼ်ၽူဝ်ၼႃႇ ပေႃးၼႆ မၼေႃးပုပ်ႉပင်ႇၵမ ထမ်ႇမ မၼေႃးပေႇထ မၼေႃးမယႃႇ မၼတႃႇ ၸေႇပတုၶေၼ ၽႃႇတတိဝႃႇ ၵရေႃးတိဝႃႇ တတေႃးၼင်ႇ တုၵ်ႉၶမၼုယေႇတိ ၸၵ်ႉၵင်ႇဝႃႇ ဝႁတေႃးပတင်ႇ မိူၼ်ၸိူင်ႉထမ်ႇမပတဝႃႈဝႆႉၼၼ်ႉၼေႃႈ။ ၼႂ်းၵႃႈတူႉၸရိူၵ်ႈ 10 ပႃးၼႆႉၵေႃႈ ၸႂ်ပဵၼ်ဢွၼ်တၢင်း မၼေႃးၵၢမ်ႇပဵၼ်ဢွၼ်တၢင်း လွၼ်ႉလွၼ်ႉၼေႃႈ။ မိူၼ်ၸိူင်ႉၼင်ႇ ႁေႃးယဝ်ႉမိူဝ်ႈၵႆႈ ၸိတ်ႉတေၼ ၼိယတေႇ ရေႃးၵေႃး ၸိတ်ႉတေၼ ပရိၵတ်ႉတတိ။ ဢၼ်ဝႃႈမိူဝ်ႈၵႆႈၼၼ်ႉၼႆႉ တၵႃႇၶဝ်မႃးၼႆႉ ၸႂ်သႂ်ႇမႃး ၸႂ်သေႃးသူၼ်းမႃး ဢၼ်မေႃဝႆႈၽြႃး မေႃဝႆႈ မေႃဝႆႈမေႃသႃ မေႃလၢတ်ႈမေႃၸႃၼႆႉ ၸႂ်သႂ်ႇမၼ်းၼႆႉ ႁဝ်းမုၼ်ၸဝ်ႈၶဝ်ႁေႃးတေႃႈလဵဝ်ၼႆႉ ၸႂ်သႂ်ႇမၼ်းၼႆႉ ၸႂ်ပဵၼ်ဢၵျွင်း သဵင်ၼႆႉပဵၼ်ယုၵ်ႉတႄႉၼႆႉ ပဵၼ်ဢၵျူဝ်းမၼ်းၼႃႇ။ ဢၼ်သဵင်ၼႆႉ ၶိုၼ်းပဵၼ်ဢၵျွင်းဢႃႈ၊ ဢၼ်ႁူႉၸွမ်းၼၼ်ႉ ဢၼ်ၸႂ်ႁူႉၸွမ်းၼိူဝ်မၼ်း ၶိုၼ်းပဵၼ်ဢၵျူဝ်းၼႆႉ ၵျွင်းၵျူဝ်း ၵျွင်းၵျူဝ်းၵၼ်ၼႆႉ ၶႃတိုၼ်းသွၼ်ႉၵၼ်ပဵၼ်တိၵ်းတိၵ်း ၸိူင်ႉၼႆယဝ်ႉၼႃႇ။ ၸႂ်ၼႆႉဢႃႈ ၸႂ်ၼႆႉ ၸင်ႇၸႂ်ႉႁႂ်ႈတၵႃႇတၵႃႇမ ယိင်းၸၢႆးၶဝ် ဢဝ်ၸႂ်ၸဵင်ႇ ၸူးၸူးၸႂ်ႉၸႂ်ႉၼႆ မၼ်းဝႃႈ ၶဝ်ဝႃႈ ပၵ်းမၼ်ႈဢိုင် ပၵ်းမၼ်ႈၶိုင်ၵိုမ်းငိမ်လီ ပၵ်းၸိင်ႉငိမ်လီ ႁဵတ်းလႆႈထွမ်ႇ။ ပေႃးပၵ်းၸိင်ႉငိမ်လီ ႁဵတ်းလႆႈထွမ်ႇ ပေႃးၼႆၸိုင် မၼေႃးၵၢမ်ႇသၢမ်ပႃးၼၼ်ႉၵေႃႈ ဢမ်ႇပဵၼ်ယဝ်ႉ။ ၼႂ်းမၼေႃးၵၢမ်ႇသၢမ်ပႃးၼၼ်ႉၵေႃႈ ဢမ်ႇပဵၼ်ယဝ်ႉ။ ဢၽိၵ်ႉသႃႇ ၸႂ်ၵႂႃႇသိၵိႁိတႃ တၢင်ႇၸိူဝ်ႉတၢင်ႇပိူင်ၼၼ်ႉၼႆႉၵေႃႈ မီးသင်ၼႆႉ မီးဢိတ်း ၸႂ်မၼေႃးၵၢမ်ႇ ၸႂ်ဢၽိၵ်ႉသႃႇ သိၵိႁိတႃပိူၼ်ႈ ၸႂ်ပျႃႇပတ ၸႂ်လမ်ၸႂ်ၸႃႉ ပေႃးဝႆႉၸႂ်လီလီ ပေႃးၼႆ မုၼ်ၸဝ်ႈပႃးၼႆႉ သဵင်မၼ်းလီၵေႃႈ ဢမ်ႇၶႂ်ႈထွမ်ႇ ပဵၼ်ၸႂ်တေႃးသၼၼ်ႉ။ မိူဝ်ႈၵႆႈႁဝ်းသႃႇပၼ်သတိဝႆႉ ယႃႇပေပႂ်ႉထွမ်ႇသဵင် ထွမ်ႇဢဝ်ၼၵ်း ဢထိပ်ႉပႄႇသၽေႃးၵွႆးၼႃႇ ဢၼ်ဝႃႈၼၼ်ႉၼႃႇ။ သဵင်မၼ်းလီ ဢဝ်လူင်းတူဝ်လဵဝ်ၵေႃႈ ဢမ်ႇၶႂ်ႈထွမ်ႇ တင်းသဵင်လူင်မၼ်းၵေႃႈၼႆ ပဵၼ်ၸႂ်တေႃးသ ပဵၼ်ၸႂ်ပျႃႇပတၼၼ်ႉ။ ပျႃႇပတၼၼ်ႉ မၼ်းဝႃႈပဵၼ်တေႃးသ ၸႂ်ပျႃႇပတ ဢၽိၵ်ႉသႃႇပျႃႇပတ မိၵ်ႉသႃႇတိတ်ႉထိ ပေႃးၵျၢင်ႉမႃးသတိပထၢၼ်ႇၼႆႉ ပေႃးၼႆၸိုင် တေႁၼ်မႃးယုၵ်ႉတြႃး ၼၢမ်ႇတြႃး ပဵၼ်ဢၵျွင်းဢၵျူဝ်းတြႃးၵၼ် လီငၢမ်းမႃး မိၵ်ႉသႃႇတိတ်ႉထိ တၵ်ႉၵႃႇယတိတ်ႉထိလႄႈ ဢတ်ႉတတိတ်ႉထိၼႆႉ တူၵ်းယဝ်ႉ။ တူၵ်းၵႂႃႇလီလီငၢမ်းငၢမ်းယဝ်ႉ။ ပေႃးၵျၢင်ႉတူၺ်းယဝ်ႉ ပေႃးၼႆၸိုင် ဢေႃႈ မၼ်းမီးၼႂ်းၼႆႉ မီးၵူၼ်းဢၼ်ၼႆႉၵေႃႈ ဢမ်ႇၸႂ်ႈ၊ မၼ်းမီးဢသၢၵ်ႈတႄႉလူး၊ မၼ်းပဵၼ်သၽေႃးယုၵ်ႉသၽေႃးၼၢမ်ႇလၢႆလၢႆလူး။ ၼႂ်းၵႃႈယုၵ်ႉၼၢမ်ႇမၼ်း လုၵ်ႉၵႃႈလႂ်မႃး ဢွၵ်ႇၵၢၼ်ႇၸိုင် ဢုတုဢယႃႇ ဢၵျွင်းတြႃးသီႇပႃးၼႆႉ သေႃးသူၼ်းမၼ်းၼႆႉ ၸင်ႇပဵၼ်မႃးယုၵ်ႉၼၢမ်ႇသွင်ဢၼ်ၼႆႉလူး။ ၶိုဝ်း ယုၵ်ႉၼႆႉၵေႃႈ ပဝ်ႇႁူႁူဝႆႉ တေဢဝ်တူဝ်ဢမ်ႇလႆႈတူဝ် ဢဝ်ၽႃဢမ်ႇလႆႈၽႃ ၸိူင်ႉႁိုဝ်ဢဝ်ၼႆႉ သမပဵၼ်တီႈဢထၵရၢပ်ႈ ယုၵ်ႉလူင်ယုၵ်ႉၵျၢမ်းလူင်ၼႆႉ သဵင်ၼႆႉၼႃႇ တၵႃႇၶဝ်ယိပ်းမႃးၼႆႉ ဢဝ်လုၵ်ႉၸွင်ႇၸၢင်ႈ ၸွင်ႇၸၢင်ႈလူင်ၼႆႉ ဢမ်ႇၸၢင်ႈလူင် ယိၼ်းဢုမ်ႇ ယိၼ်းၼႄႇ ယိၼ်းတႄႉ ယိၼ်းတီႈႁူၼၼ်ႉၼႃႇ ဢဝ်ၼႄၵၼ်ၸွင်ႇၸၢင်ႈ ၸွင်ႇၸႄႈ သမ်ႉၸႄႈ ၵမ်းလႄႈၵမ်း ပဵၼ်လူႉ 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 ၽိတ်းပႅတ်ႈ ၽိတ်းပႅတ်ႈ ဢၼ်ဝႃႈၼၼ်ႉ ပဵၼ်လူႉ ပဵၼ်လူႉၼႆႉ ယုၵ်ႉပရမၢတ်ႈၼႆႉ မႃးမေႃးတီႈႁူၼႆႉၼႃႇ ၵွပ်ႈပိူဝ်ႈႁူသႂ်မီး ၼႆႉ ႁူသႂ်ၼၼ်ႉ ၸပ်းပႃးဢဝ်ၵႃႈတီႈ ဢထၵရၢပ်ႈ ယုၵ်ႉတၵႃႇတၵႃႇမ ယိင်းၸၢႆးၶဝ်ၼၼ်ႉယဝ်ႉ။ လိူင်ႈမုၼ်မႅၼ်ႈမႅၼ်ႈ မိူၼ်ၸိူင်ႉဢဝ်ယွင်ႇၵိၼ်ႇသီႇ ၵႂႃႇတႃးတီႈၼႃႈပႅၼ်ႈၼၼ်ႉယဝ်ႉ။ ပေႃးတႃးတီႈၼႃႈပႅၼ်ႈၼႆႉ ငဝ်းဢွၵ်ႇမႃးပဵၼ်ဝႃႈ ႁူသႂ်။ ပေႃးႁူသႂ်မီးငဝ်းဝႆႉ ပေႃးဢဝ်ၵႂႃႇသေတိူဝ်ႉသေပိူင် ဝတ်ႉထုတီႈပိူင် ၵႂႃႇပျႃးပၼ်ၼႃႈ မိူဝ်ႈၼႆႉၸိုင် ႁၼ်ငဝ်းၵႂႃႇပေႃႇတီႈၼႂ်းလိူမ်ႈလိူမ်ႈၼၼ်ႉယဝ်ႉ။ သဵင်ၼႆႉ ၵႂႃႇမေႃးၼႂ်းႁူတၵႃႇၶဝ်ၼၼ်ႉၼႆၵေႃႈ ၸွင်ႇမီးတူဝ်မီးႁၢင်ႈဝႆႉ ဢမ်ႇမီး။ ၵဝ်ဢမ်ႇၸႂ်ႈ မႂ်းဢမ်ႇၸႂ်ႈ ပဵၼ်သၽေႃးယုၵ်ႉသၽေႃးၼၢမ်ႇလၢႆလၢႆၵူၺ်း။ သဵင်ၼၼ်ႉပဵၼ်ယုၵ်ႉတႄႉ ဢၼ်ဢမ်ႇႁူႉၼႆႉ ဢၼ်ႁဝ်းဝႃႈၼႆႉ ၸွင်ႇႁူႉ ႁူႉယူႇၸႂ်ႈႁိုဝ် ႁူႉဢိူဝ်ႈ။ ဢၼ်ႁူႉၼၼ်ႉပဵၼ်ၼၢမ်ႇတႄႉၼႆႉ ၼၢမ်ႇတႄႉၵေႃႈပဵၼ်တူဝ်ဝႆႉၵေႃႈဢမ်ႇၸႂ်ႈ မီးတူဝ်သင် မၼ်းမီးသၽေႃးဢၼ်ၸၢင်ႈႁူႉၼၼ်ႉလၢႆလၢႆၵူၺ်း။ ပေႃးယၢမ်ႈၵျၢင်ႉမႁႃႇသတိပထၢၼ်ႇတႄႉ ဢၼ်ႁဝ်းမႃးတႄႇတင်ႈဝႆႉ တိုၵ်ႉတႃႇမႁႃႇသတိပထၢၼ်ႇ တဵမ်ၼႂ်းၵႄႈဝၢင်းၵၢင်ဝူင်ႈပၢင်မူင်ႈဝၢၼ်ႈမႂ်ႇ သႂ်ႇတိုဝ်ႉတႃၼႃႈမၢၼ်ႇဢွင်ႇၼၼ်ႉၵေႃႈၼႆၸိုင် ပေႃးၽႂ်ၵျၢင်ႉတေႁၼ်မႃး ယုၵ်ႉၼၢမ်ႇတူဝ်ၸႂ်ၼႆႉယဝ်ႉ။ ယုၵ်ႉၼၢမ်ႇတူဝ်ၸႂ်ၼႆႉ ဢၼ်ၽြႃးပဵၼ်ဝႆႉပၼ်သႃႇသၼႃႇ သမ်ႉဝႆႉႁဵတ်းသင် ဝႆႉႁႂ်ႈႁူႉၸၵ်းယုၵ်ႉၼၢမ်ႇတူဝ်ၸႂ်ၼႆႉၼႄႇ သႃႇသၼႃႇၽြႃးပဵၼ်ၸဝ်ႈၼႆႉ။ ပေႃးဝႃႈသႃႇသၼႃႇၽြႃးပဵၼ်ၸဝ်ႈမီးဝႃႈၼၼ်တႄႉ မၼ်းတိုၼ်းဝႃႈ ဢမ်ႇႁူႉၸၵ်းဝႃႈ ဢမ်ႇႁူႉၸၵ်းလႃးလႃး ယုၵ်ႉၼၢမ်ႇတူဝ်ၸႂ်ၼႆႉ မီးၼႂ်းတၢင်းၽႃႇသႃႇသၼႃႇၽြႃးပဵၼ်ၸဝ်ႈၼႆႉၵူၺ်းဝႃႈ ႁေႃးပၼ်ၽႂ်ၼႆႉ ႁေႃးပၼ်သုၽၢတ်ႈ မိူဝ်ႈၵမ်းလဵဝ်ၶဝ်ၼိပ်ႉပၢၼ်ႇ ဢိထေဝ သုပတႃ တမၼေႃး ဢိထ ဒုတိယော တမၼေႃး ဢိထ တတိယော တမၼေႃး ဢိထ ၸတုတ်ႉထေႃး တမၼေႃး တုၺ်ႇၺ ပရပဝႃႇတ တမၼေႇပိ ဢိမေႇႁိ ဢၼ်ၼၼ်ႉ ၽြႃးပဵၼ်ၸဝ်ႈႁေႃးဝႆႉ သုၽၢတ်ႈဢိူဝ်ႈ သုၽၢတ်ႈ ယုၵ်ႉၼၢမ်ႇတူဝ်ၸႂ် ႁႂ်ႈပေႃးႁူႉႁၼ် ဢၼ်ၼၼ်ႉသမ်ႉလႆႈပဵၼ်သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇ ဢၼ်ဝႃႈ ပေႃးလိူဝ်ၼႂ်းသႃႇသၼႃႇၵဝ်ၽြႃးၼႆႉ ဢမ်ႇႁၼ်လႆႈ။ ယုၵ်ႉၼၢမ်ႇတူဝ်ၸႂ်မၼ်းၵေႃႈ ဢမ်ႇႁၼ်လႆႈ။ ပေႃးဢမ်ႇႁၼ်ယုၵ်ႉၼၢမ်ႇတူဝ်ၸႂ်ၵေႃႈ ဢမ်ႇလႆႈၼိပ်ႉပၢၼ်ႇ။ ႁေႃးပၼ်သုၽၢတ်ႈ ၽြႃးပဵၼ်ၸဝ်ႈ တေၶဝ်ႈၼိပ်ႉပၢၼ်ႇလႄႈလႄႈၼၼ်ႉ ထမ်ႇမၵတိၵပုၵ်ႉၵူဝ်ႇ ၶဝ်ၸဝ်ႈလႆႈ ၶဝ်ၸဝ်ႈႁူႉၼႃႇ မႆႈၸႃႉၼႃႇ ပေႃးထွမ်ႇထႅင်ႈၵမ်းလိုၼ်းၼႃႇ ႁဝ်းဢမ်ႇၽၢၵ်ႇၵၼ်ၼႆ ဢမ်ႇၶႂ်ႈၵႂႃႇယဝ်ႉ။ ၼႆႉ ယုၵ်ႉၼၢမ်ႇတူဝ်ၸႂ်ၼႆႉ ပေႃးမႃးတူၺ်းထွမ်ႇၸွမ်းဢဝ်ဝႃႈၼႆ ၸႂ်ဢၽိၵ်ႉသႃႇ ၸႂ်ပျႃႇပတ ၸႂ်မႃးမိၵ်ႉသႃႇတိတ်ႉထိၵေႃႈ မီးဢီႈလႃႈ တင်းထၢင်ႇၽိတ်းထၢင်ႇပိူင်ႈ ဢဝ်ၽိတ်းဢဝ်ပိူင်ႈ ဢၼ်တိတ်းၸပ်းၼၼ်ႉမီးဢႃႈ။ တိတ်းၸပ်းၼႆႉ ႁွင်ႉသွႆးလၢၼ်ႇ မၢၼ်ႈႁွင်ႉသွႆးလၢၼ်ႇ ထဵင်မၢတ်ႈ သွႆးလၢၼ်ႇတၢတ်ႈဢိ ထဵင်မၢတ်ႈ သွႆးလၢၼ်ႇတၢတ်ႈဢိ ၸၢင်ႈထၢင်ႇ ၵိူဝ်းဝႃႈၸႂ်ႈ ထၢင်ႇ ၸၢင်ႈထၢင်ႇ တိတ်းၸပ်း ပႃႇလိတေႃႇဝႃႈ ပတိၵ်ႉသ ၵမ်ႈၽွင်ႈဝႃႈ ၸပ်းၶွႆႈ မၢၼ်ႈၶဝ်တႅမ်ႈဝႆႉတႄႉ သွႆးလၢၼ်ႇ ၶဝ်သႂ်ႇတႄႉ တိတ်းၸပ်းဢႃႈ ၶဝ်သႂ်ႇတႄႉ ၸိုၵ်ႈတိတ်းၸပ်းၼႆႉ ၶႂ်ႈဝႃႈ ၶိုဝ်းဝႃႈလႃႈ ပူၼ်ႉပွင်ႇဢၼႃႇၸိတ်ႉတႄႉ သၽေႃးၼႆႉ ႁဵတ်းႁႂ်ႈတိတ်းၸပ်းလႃႈ ၶဝ်ယိၼ်း ၶဝ်ယူႇတီႈၵျွင်းတေႇရိၵႃႇထေႇလႄႈ မိူဝ်ႈပီၼၼ်ႉ ၶဝ်ၵႃႈၸႃႉတူဝ်ၵေႃႈ ယင်းတင်းတူၵ်းၵျွင်းမူၺ်ႇတေႃႇၼႆႉၼႃႇ ဢၼ်ၸိုဝ်ႈဝႃႈသင်ၼႆႉ ၸိုဝ်ႈဝႃႈသၢင်းၶျေႃးၼႆႉ ၼႂ်းဝဵင်းၽၢင်လူင်ၼႆႉၼႃႇ ၵေႃႈယူႇၵႃႈႁဝ်းၵႅၼ်ႇၸႂ်ၸပ်း ယၢမ်းမိူဝ်ႈလပ်းၵေႃႈ ပေႃးလႆႈဢဝ်လဵၼ်ႈႁဵတ်းၽၼ်းၼႆဝႃႈ ဢၼ်ဝႃႈ ႁဵတ်းၵႂၢမ်းၼႃႇ ၵေႃႈယူႇၵွႆတိတ်းႁွႆႈ ၸွႆႈလႅင်းၸႂ်ၸပ်း ၼွၼ်းမိူဝ်ႈလပ်းၵေႃႈ ပေႃးလႆႈဢဝ်လဵၼ်ႈႁဵတ်းၽၼ်းၼႃႇ တိတ်းႁွႆႈ ၸွႆႈလႅင်းၸႂ်ၸပ်း ဝႃႈမၼ်းဝႃႈ ၸႂ်ဝႆႉတႄႉမၼ်းၼႆႉ တိတ်းႁွႆႈၼင်ႇပတိၵ်ႉသၼႆႉ ၸႂ်ဝႆႉတႄႉၼႆႉ တိတ်း ၸႂ်တိတ်းဢႃႈၼေႃႈ ၸႂ်တိတ်းၵၼ်ဢႃႈ ၼႆယဝ်ႉ။ ပေႃးၼၼ် ထၢင်ႇဝႃႈပဵၼ်ၵဝ်ပဵၼ်မႂ်း ဝႃႈၼႆ ပဵၼ်တိတ်ႉထိယဝ်ႉဢႃႈ တူဝ်ၸႂ်ၼႆႉ ပေႃးမႃးၵျၢင်ႉဢဝ်မႃး သတိပျႃး တွင်းၵႂႃႇ တွင်းၵႂႃႇ ဝႃႈၼႆၸိုင် ၵမ်းၼႆႉ မၼေႃးၵၢမ်ႇသၢမ်ပႃးၵေႃႈ ဢမ်ႇပဵၼ်ယဝ်ႉ၊ ၼႂ်းၶဝ်ၼႆႉ ဢမ်ႇပဵၼ်ယဝ်ႉ ဝႃႈၼႆၸိုင် ႁဝ်းၵျၢင်ႉဢဝ်ၵႃႈတီႈတူႉၸရိူၵ်ႈၼႆႉ 10 ပႃးၼႆႉ သူႇ ပေႃးဢၼ်ၼႆႉ ဢမ်ႇၽိတ်း၊ ၼိုင်ႈ ဢမ်ႇဢဝ်ပိူၼ်ႈတၢႆ၊ သွင် ဢမ်ႇလၵ်ႉၶွင်လၢႆၵူၼ်းလူင်ၽႃႉ၊ သၢမ် ဢမ်ႇၽိတ်းၸႃႉၵႃႇမေႇသုၸၢႆးယိင်း၊ သီႇ ႁႂ်ႈထိင်းသူပ်းလႅၼ်ပႅတ်ႉဝႃႈ၊ ႁႃႈ ဢမ်ႇၵိၼ်လဝ်ႈမဝ်းၵမ် ယႃႇလင်ၵမ်ႉတေႃႇ လေႃႇၸႃႇပဵင်းပၢၼ်း၊ သိၼ်သီႇလႁႃႈသဵၼ်ႈ ႁဝ်းၵမ်မၼ်ႈပၼ်ႈၵႅၼ်ႇယဝ်ႉ လီငၢမ်း ဝႃႈၼႆၸိုင် တူႉၸရိူၵ်ႈ 10 ပႃးၼၼ်ႉ ဢလူဝ်ႇလူဝ်ႇမၼ်းႁၢႆၵႂႃႇႁင်းမၼ်း ဢလူဝ်ႇလူဝ်ႇမၼ်းပႄႉလႄႈ မၼ်းပဵၼ်တူႉၸရိူၵ်ႈ၊ ပေႃးဢမ်ႇပဵၼ်တူႉၸရိူၵ်ႈၵေႃႈ ပဵၼ်သူႉၸရိူၵ်ႈၼၼ်ႉယဝ်ႉ။ ပေႃးဢမ်ႇမီးလပ်းသိင်ႇၵေႃႈ လႅင်းၼၼ်ႉယဝ်ႉ။ ၵျၢင်ႉဢဝ်ၵႃႈတီႈၼႆႈၵေႃႈ ပဵၼ်သူႉၸရိူၵ်ႈၼႆႉၵေႃႈ ၵျၢင်ႉၵွႆးႁင်းမၼ်း တီႈၼိုင်ႈ မၼ်းဢမ်ႇၸၢင်ႈၵျၢင်ႉ။ ၵျၢင်ႉဢဝ်တီႈတူႉၸရိူၵ်ႈၼႆႉ ပဵၼ်သူႉၸရိူၵ်ႈယဝ်ႉယဝ်ႉ မိူၼ်ၵၼ်ၼႃႇ။ ၵျၢင်ႉႁႂ်ႈလႆႈပဵၼ် ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇ၊ ၵျၢင်ႉႁႂ်ႈမၼ်းလႆႈပဵၼ်ၵႂႃႇ ၼိရေႃးထမၼ်း မၼ်းၸၢင်ႈယူႇၵျၢင်ႉ တေလႆႈၵျၢင်ႉဢဝ်တီႈမၵ်ႉၵၼၼ်ႉ ဢဝ်မၵ်ႉၵၼၼ်ႉ ၵႃႉၵျၢင်ႉဢဝ်တီႈဝိပသ်သၼႃႇၼၼ်ႉ ၼၼ်ႉၵွႆး ၼိရေႃးထမၼ်း တိုၼ်းပဵၼ်မႃးၵွႆးမၼ်း ဢၵျူဝ်းတြႃးၼႆႉ တိုၼ်းပဵၼ်မႃးၵွႆးမၼ်းယဝ်ႉ တိုၼ်းပဵၼ်မႃးၵွႆးမၼ်း။ ပိူဝ်ႈၼႆလႄႈ တြႃးၸိူဝ်းၼႆႉၸိုင် ဢၼ်ႁဝ်းလၢတ်ႈၸႃပၼ် ယၢမ်းၶႃႈၵႃႇလသမယ တေႃႈလဵဝ်ၼႆႉ ပဵၼ်ဢၼ်ၽြႃးပဵၼ်ၸဝ်ႈ ႁေႃးပၼ်ၸဝ်ႈဢႃႇၼၼ်ႇတႃႇ ဝၼ်းလိုၼ်းမိူဝ်းၼႃႈ တေသင်ႇသွၼ်သုင်းမႃႉသူ တေသင်ႇသွၼ်သုင်းမႃႉသူ ဝၼ်းလိုၼ်းမိူဝ်းၼႃႈ ပဵၼ်သုတ်ႉတႃႇမၼီႇ ဢၽိထမ်ႇမႃႇ ဢၼ်ၵျၢမ်းပွင်မၼ်းမီး 84,000 ၼၼ်ႉယဝ်ႉ။ သုတ်ႉတႃႇၼႆႉ 20,000 ပၢႆႁဵင် ဝိၼႄး 20,000 ပၢႆႁဵင် ဢၽိထမ်ႇမႃႇ 42,000 ပေႃးပွင်ဢၼ်ပဵၼ် 84,000 ယဝ်ႉ။ ၼႆ မိူဝ်ႈၵႆႈတင်းလၢတ်ႈၽိတ်းၵႂႃႇတီႈငဝ်ႈမၼ်းၼၼ်ႉ 84,000 ၼႆ လွင်ႈၵျၢင်ႉတၢင်းၵမ်မၼ်းတႄႉ မႃးယဝ်ႉ ဢေႇၵေႃးထမ်ႇမေႃး တြႃးဢၼ်လဵဝ်ၼၼ်ႉၵွႆး။ တြႃး 84,000 ၼႆႉ ပေႃးမႃးၶၢဝ်ၼမ်ႉၸဵမ်မၼ်း ပေႃးၼႆၸိုင် မႃးလႆႈ ပေႃးထိပၵ်ႉၶိယ 37 ပႃး။ ၼႂ်းပေႃးထိပၵ်ႉၶိယ 37 ပႃး တီႈလႄႈဝႃႈ မရိယတ်ႉပတေႇ ထူၺ်ႇရေႇ ပိၼ်ႇၸ ပႃႉငၢႆး ၸိၼ်ႇသတ ၵႃႉသိတ်ႉလူင်း ပေႃးမႃးၶႃထႅင်ႈ မႃးလႆႈမၵ်ႉၵင်ႇပႅတ်ႇပႃးဝႆႉဢႃႈ။ မၵ်ႉၵင်ႇပႅတ်ႇပႃးၼၼ်ႉ သမ်ႉမႃးႁႃးႁဵတ်းသၢမ်တွၼ်ႈ မႃးပဵၼ်သီႇလ သမႃႇထိ ပိၺ်ႇၺႃႇၵူၺ်းယဝ်ႉ။ ပေႃးမႃးၵျၢင်ႉတိူဝ်း သီႇလ သမႃႇထိ ပိၺ်ႇၺႃႇ ပေႃးၼႆ လႆႈယုၵ်ႉၼၢမ်ႇတူဝ်ၸႂ်သွင်ဢၼ်ၵူၺ်း။ ယုၵ်ႉၼၢမ်ႇတူဝ်ၸႂ်ၼၼ်ႉ ပေႃးၼႆၸိုင် ပေႃးၵျၢင်ႉဢႃႇတီႈယုၵ်ႉၼၢမ်ႇတူဝ်ၸႂ်ၼၼ်ႉ ၵျၢင်ႉၵႂႃႇ ၵျၢင်ႉၵႂႃႇ ပေႃးၼႆၸိုင် ပဵၼ်မၵ်ႉၵသိတ်ႉတႃႇ ပဵၼ်မၵ်ႉၵင်ႇၵၢၼ်ႇၼၼ်ႉယဝ်ႉ။ ယုၵ်ႉၼိုင်ႈၵမ်း ယိုၼ်းၼိုင်ႈၵမ်း ယိပ်းၼိုင်ႈၵမ်း ပွႆႇၼိုင်ႈၵမ်း ဢၼ်မၢတ်ႈတွင်းႁွင်ႉမၵ်ႉၵင်ႇၵၢၼ်ႇ။ ၽြႃးပဵၼ်ၸဝ်ႈ သင်ႇႁေႃးဝႆႉဝႃႈ ၵေႇသၼ်ႇတေႃးဝႃႇ ၵေႇသႃႇမိတိ ပၸႃႇၼႃႇတိ။ မိူဝ်ႈၵႂႃႇၵေႃႈ ႁဝ်းႁူႉႁဝ်းတွင်းဝႃႈ ထိတေႃးဝႃႇ ထိတေႃးမိတိ ပၸႃႇၼႃႇတိ။ မိူဝ်ႈၸုၵ်းၼႆႉ ၸုၵ်းႁွႆးၼႆ ႁဝ်းႁူႉၸွမ်းဝႃႈ ၼိတိင်ႇၼေႃးဝႃႇ ထႆႇမေႇတိမုၼိ ၼိတိင်ႇၼေႃးမေႇတိ ပၸႃႇၼႃႇတိ။ မိူဝ်ႈၼင်ႈၼႆႉၵေႃႈ ယေႃႉယဝ်ႉ ၼင်ႈဢဝ်ၼႆ ၼင်ႈဢဝ်ႁွႆးၼႆ ႁဝ်းႁူႉၸွမ်းဝႃႈ တြႃးၼေႃးဝႃႇ တြႃးၼေႃးမေႇတိ ပၸႃႇၼႃႇတိ။ မိူဝ်ႈၼွၼ်းၼႆႉၵေႃႈ ၶႂ်ႈၼွၼ်းယဝ်ႉ ၵိူင်းဢဝ် ၶီႈဢဝ် ဢိင်ဢဝ်ၼႆ ႁဝ်းႁူႉၸွမ်းဝႃႈ ယၢမ်းၽွင်းပိတ်ႉၸုပၢၼ်ႇ ယၢမ်းၽွင်းပိတ်ႉၸုပၢၼ်ႇၼႆ ပေႃးၵျၢင်ႉပၢၼ်ၼႆႉ ပေႃးၼႆၸိုင် ၵိလေႇသႃႇၵၢင်ယၢၼ် လေႃးၽၵိလေႇသႃႇ တေႃးသၵိလေႇသႃႇ မေႃးႁၵိလေႇသႃႇၼၼ်ႉ ၵၢင်ယၢၼ်ၵႂႃႇ လႆႈတတ်းတႅင်ႇၵႃႉ တတ်းတႅင်ႇၵႃႉ တတ်းတႅင်ႇၵႃႉၵႂႃႇလွႆးလွႆး။ ပေႃးၵျၢင်ႉလီလီယဝ်ႉ ပေႃးၼႆ ႁႅင်းသမႃႇထိၼၼ်ႉ ယႂ်ႇမႃးယဝ်ႉ ဝိပသ်သၼႃႇ ဝိပသ်သၼႃႇၺၢၼ်ႇၼၼ်ႉ ႁႅင်းယႂ်ႇမႃးၼႆ တေထိုင်ဝႃႈ သင်ႇၶႃႇရုပဵၵ်ႉၶႃႇ။ ပေႃးထိုင်ဝႃႈ သင်ႇၶႃႇရုပဵၵ်ႉၶႃႇ ႁႅင်းၺၢၼ်ႇပိၺ်ႇၺႃႇ တဵမ်ထူၼ်ႈ ၸိင်ႉၼိမ်လီမႃးယဝ်ႉ ပေႃးၼႆၸိုင် ပုၵ်ႉၵူဝ်ႇၵေႃႉၼၼ်ႉ ဢၼ်ပႃႇရမီႇမၼ်းတဵမ်ထူၼ်ႈ ပေႃးၼႆၸိုင် သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇၼၼ်ႉ တေလႆႈၶိုၼ်ႈၵႂႃႇမိူဝ်းၽၢႆႇပၼ်ႁိုဝ်ပုၼ်ႉယဝ်ႉ လႆႈၼႂ်းသႃႇသၼႃႇၽြႃးပဵၼ်ၸဝ်ႈ လႆႈယူႇ ဢၼ်ဝႃႈၼၼ်ႉဢေႃႈ။ ယုမ်ႇယမ်ၵၼ်ၼမ်ၽႂ်မၼ်းၼႆ ၼႆ ၵႂၢမ်းမႃးသုၵ်ႉမႃး ဢေႃးဝႃႇတ ဢွၼ်ႇဢွၼ်ႇၵွၼ်ႇပၼ် ဢၼ်ပဵၼ်တြႃးၼႆႉ ႁဝ်းမႃးႁေႃးပၼ်တႃႇၶမ်ႈၼႆႉၼႆၸိုင် ၸိူင်ႉၼၼ်ၼႆမႃး ၵႃႈႁဝ်းမိူဝ်ႈၵႆႈ မၼ်းမီးႁူဝ် မၼ်းမီးႁၢင် ပေႃးမီးၵၢင်မီးပၢႆ လူင်လၢင်ၵၢၵ်ႇ တၼ်းၵွႆၵႃႈလႂ်ၵေႃႈၵွႆ တၼ်းတႄႇၵႃႈလႂ်ၵေႃႈတႄႇ ၼႆလူင်းၵႂႃႇၼၼ်ႉလႄႈ မႃးပၼ်သုၵ်ႉမႃး ဢေႃးဝႃႇတပၼ် တၵႃႇတၵႃႇမ ယိင်းၸၢႆးႁဝ်းၶဝ် ၼင်ႇႁိုဝ် ဢသုၵ်ႉမႃး ဢေႃးဝႃႇတ တေႃႇၽြႃးပဵၼ်ၸဝ်ႈ ပေႃးတေဢမ်ႇႁူင်ႈဢမ်ႇႁၢႆၼႆလႄႈ ၸင်ႇဝႃႈ တိတ်ႉတႃႇၼုတိတ်ႉတ သြႃႇသိုပ်ႇသြႃႇ တပႄးသိုပ်ႇတပႄး သိုပ်ႇတၢမ်းလမ်းၵႂၢမ်းမီးမႃးၸဵမ်မိူဝ်ႈ ဝၢႆးၽြႃးပဵၼ်ၸဝ်ႈၶဝ်ႈၼိပ်ႉပၢၼ်ႇယဝ်ႉၵေႃႈ သိုပ်ႇမႃး တႃႇမုၵ်ႉတိယသင်ႇၶႃႇၶဝ်ၸဝ်ႈသိုပ်ႇမႃး တႄႇပထမသင်ႇၶႃႇၼႃႇတၢင်ႇ တုတိယသင်ႇၶႃႇၼႃႇတၢင်ႇ တတိယ သတုတ်ႉထ ပိၼမ တေႃႇထိုင်မႃး သတ်ႉထၵႃႈၶဝ် တေႃႇလဵဝ်ၼႆႉလႄႈ ပိတၵၢတ်ႈတူင်းပုင်ႇသၢမ်ၵွင် တြႃးသုၵ်ႉမႃး တေႃႇၽြႃးပဵၼ်ၸဝ်ႈဢၼ်ၼၼ်ႉၼႃႇ ႁိုဝ်မၼ်းတေဢမ်ႇႁူင်ႈဢမ်ႇႁၢႆ ၼႆလႄႈ ၸင်ႇဝႃႈဢွၼ်ၵၼ် ၶတ်းသၢင်ႈႁၢင်ႈပွင်ၼႃႈၵၢၼ်သႃႇသၼႃႇၽြႃးပဵၼ်ၸဝ်ႈမႃး ပိူဝ်ႈမၼ်းမီးဢၵျူဝ်းသင်ႇသွၼ် ၵႂၢမ်းသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈ မီးဢၵျူဝ်းၼႆ။